ဢွၼ်တၢင်းသုတ်း ယၢမ်းၽွင်းတီႈထွမ်ႇငိၼ်း ဢသုင်ႇဢမႃႇ ဢေႃးဝႃႇတတြႃး တေႃႇၶမ်းၽြႃးပဵၼ်ၸဝ်ႈၼႆႉၸိုင် ဢွၼ်ၵၼ်ၼပ်ႉယမ်ယူႇသိၵ်ႈ ၵျီႇၺူႇပူႇၸေႃႇၵၼ် တေႃႇယေႃးဝႆႈ ၵုင်ႇၽုင်းမုၼ်ငဝ်း ၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ တၢင်ႇသီႇမွမ်ႇ သွမ်ႇႁူဝ် သိုဝ်ႈၽႂ်ႁဵင်းမၼ်းသေလႄႈ ဢဝ်ၼမေႃးတသ်သ ပူႇၸေႃႇလူႇတၢၼ်း ဢွၼ်တၢင်းသေၵွၼ်ႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၸွမ်းၼင်ႇဝႃႈ ၼႂ်းတြႃးတေႃႇၶမ်းၽြႃးပဵၼ်ၸဝ်ႈ ႁေႃးဝႆႉဝႃႈ သပ်ႉပရတံ ဓမ္မရတံ ၸိၼႃတိ။ ၵႃႈပဵၼ်ဢရသႃႇတၢင်းလူင် ၵူႈမဵဝ်းမဵဝ်းၼႆႉ ဢၼ်ဝၢၼ်သေပိူၼ်ႈ ၶႅမ်ႉသေပိူၼ်ႈ လႅပ်ႈသေပိူၼ်ႈ ၸႃႉသေပိူၼ်ႈၼႆႉ ပဵၼ်ဢရသႃႇတြႃး။ ၵွပ်ႈပိူဝ်ႈၸိူင်ႉၼႆ ဢၼ်တၵႃႇႁဝ်းၶဝ် ၸိုင်ႈတိူင်းမိူင်းၼၢႆး တင်းမူတ်းတင်းသဵင်ႈ ၽွမ်ႉႁူမ်ႈၵၼ်ႁေလႄႈ တႄႇတင်ႈႁဵတ်းပဵၼ်ပၢင်တြႃးၼႆႉ ယွၼ်ႉပိူဝ်ႈဢီႈသင်ၼိုင်ႈ ၸင်ႇလႆႈတႄႇတင်ႈႁဵတ်းပဵၼ်ပၢင်တြႃး။ ၵွပ်ႈပိူဝ်ႈဝႃႈ ဢၼမတၵတၼ်ႇတရႃႇ ၶၢဝ်းတၢင်းသင်ႇသရႃႇ ဢၼ်ပူၼ်ႉမႃးၼႆႉတႄႉ မီးယႂ်ႇမီးၼမ်တၢၼ်ႇလႂ်ၼႆသေတႃႉၵေႃႈ ဢရသႃႇၵူႈမဵဝ်းမဵဝ်း လႆႈၵိၼ်မႃး လႆႈယမ်ႉမႃး လႆႈထွမ်ႇမႃး လႆႈငိၼ်းမႃး လႆႈထိမႃး လႆႈတိူဝ်ႉမႃး လႆႈဝူၼ်ႉမႅၼ်ႈမႃး ၵူႈမဵဝ်းမဵဝ်း သမ်ႉဝႃႈ လႆႈတိူဝ်ႉ လႆႈထွမ်ႇ လႆႈငိၼ်း လႆႈႁူႉ လႆႈၵိၼ် လႆႈလႅမ်ႉမႃး တၢၼ်ႇလႂ်ၼႆၵေႃႈ ဢၵျူဝ်းၵျေးၸူး ပုၼ်ႈၽွၼ်းသင်ႇသရႃႇ ဢမ်ႇမီးသင် သင်မီးမႃးႁိုဝ်။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈ ဢၼ်မျၢတ်ႈလွၼ်ႉတွၼ်းတၢင်ႇသေပိူၼ်ႈ ဢၼ်ဝၢၼ်သေပိူၼ်ႈ ၶႅမ်ႉလႅပ်ႈသေပိူၼ်ႈၼႆႉ ဢရသႃႇတြႃး ပဵၼ်ဢရသႃႇ။ ယၢမ်းၽွင်းတေႃႈလဵဝ်ၼႆႉၼႆၵေႃႈၼႆႉ ဢၼ်ထွမ်ႇငိၼ်းယူႇၼႆႉ ပဵၼ်တြႃးတေႃႇၶမ်းၽြႃးပဵၼ်ၸဝ်ႈ ဢသုင်ႇဢမႃႇ ဢေႃးဝႃႇတၽြႃးပဵၼ်ၸဝ်ႈ ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ သဵၼ်ႈတၢင်းၵျၢင်ႉၵမ်ၽြႃးပဵၼ်ၸဝ်ႈ။ ၼႂ်းၵႃႈၽြႃးပဵၼ်ၸဝ်ႈ ႁေႃးတေႃႇမူႇဝႆႉဝႃႈ သၸ်ႉၸႃႇတြႃးသီႇပႃး သမုတယတၸ်ႉၸႃႇ တုၵ်ႉၶတၸ်ႉၸႃႇ သမုတယတၸ်ႉၸႃႇ ၼိရေႃးထတၸ်ႉၸႃႇ မၵ်ႉၵတၸ်ႉၸႃႇ သၸ်ႉၸႃႇတြႃးသီႇပႃး။ ၼႂ်းၵႃႈသၸ်ႉၸႃႇတြႃးသီႇပႃးၼႆႉ လိူဝ်သေၸၢဝ်းၶိူဝ်း သမ်ႇမႃႇသမ်ႇပုတ်ႉထ ၽြႃးပဵၼ်ၸဝ်ႈ ၽြႃးတၢင်ႇၸိူဝ်ႉတၢင်ႇမဵဝ်းၼႆႉ ၸင်ႇႁေႃးလႆႈႁိုဝ်။ ဢမ်ႇႁေႃးလႆႈ ဢမ်ႇႁေႃးလႆႈ။ ဢၼ်ႁေႃးလႆႈ ပရမတ်ႉထသၸ်ႉၸႃႇတြႃးတေႃႇ ၽြႃးပဵၼ်ၸဝ်ႈ ပဵၼ်သမ်ႇမႃႇသမ်ႇပုတ်ႉထ ၽြႃးပဵၼ်ၸဝ်ႈ သူႇလဵဝ်ဝႆႉ။ ၽြႃးပဵၼ်ၸဝ်ႈ သူႇလဵဝ်ၼႆႉ ၼႂ်းၵႃႈၸၢဝ်းၶိူဝ်း ၼွႆႇတေႃႇ ၽြႃးပဵၼ်ၸဝ်ႈ ဢၼ်ပွင်ႉၶဝ်ႈ ပွင်ႉပေႃႇတေႃႇမူႇႁေလႄႈ ၵျႃႉၶဝ်ႈၼိပ်ႉပၢၼ်ႇၵႂႃႇ တင်းမူတ်းတင်းသဵင်ႈၼႆႉၼႆၵေႃႈ သူႇလႂ်သေဢမ်ႇဝႃႈ ပေႃးမႃးႁေႃးဝႃႈၼႆၵေႃႈ လိူဝ်သေသၸ်ႉၸႃႇတြႃးသီႇပႃး ဢမ်ႇႁေႃးသင်ထႅင်ႈ ဢမ်ႇမီးသင်ထႅင်ႈ ဢၼ်မျၢတ်ႈလွၼ်ႉတွၼ်းတၢင်ႇသေပိူၼ်ႈ။ ဢမ်ႇမီး။ ၵွပ်ႈပိူဝ်ႈၸိူင်ႉၼႆ ၽြႃးတႄႉ ၼမ်မိူဝ်ႈၵႃႈပၢၼ်ႁဝ်း တီႈလဵဝ်ၼႆႉ။ ၵူၺ်းၵႃႈ ၽြႃးပိူၼ်ႈလီႁႃႉၼႆ လွင်ႈပိူၼ်ႈၼၼ်ႉ လွင်ႈပိူၼ်ႈယုမ်ႇယမ်ႁင်းပိူၼ်ႈၵေႃႈ မီးယူႇၼေႃႈ။ ၵူၺ်းၵႃႈဝႃႈ ၽြႃးပဵၼ်ၸဝ်ႈ ဢၼ်ႁေႃးတြႃးသေလႄႈ ၵျၢင်ႉၵမ်လႆႈၸွမ်းသဵၼ်ႈတၢင်းတြႃးသေလႄႈ ဢွင်ႇမူၼ်ႉပူၼ်ႉလွတ်ႈ တၼ်ႇတရႃႇႁေႃးတုၵ်ႉၶၼႆႉ လိူဝ်သေ သမ်ႇမႃႇသမ်ႇပုတ်ႉထ ၽြႃးပဵၼ်ၸဝ်ႈ ဢမ်ႇမီးသူလႂ်ႁေႃးလႆႈ။ သၸ်ႉၸႃႇတြႃးသီႇပႃး သူလႂ်ပဵၼ်မႃး သူလႂ်ပွင်ႇမႃးၼႆၵေႃႈ ႁေႃးမႃးဢၼ်ၼႆႉ လွၼ်ႉလွၼ်ႉ။ ၵွပ်ႈပိူဝ်ႈဢီႈသင်ၼိုင်ႈ ၸင်ႇလႆႈႁေႃးတြႃး သၸ်ႉၸႃႇတြႃးသီႇပႃးၼႆႉ တၵႃႇႁဝ်းၶဝ်တႄႉ သူၵဝ်ႁဝ်းႁႃး မိူဝ်ႈဢၼ်ပႆႇလႆႈထွမ်ႇမႃး သၸ်ႉၸႃႇတြႃးသီႇပႃးၼႆႉ ၽြႃးပဵၼ်ၸဝ်ႈႁေႃးဝႆႉ တႃႇၼၵထႃႇ သီႇလၵထႃႇ သၵ်ႉၵၵထႃႇ ဢႃႇတိၼဝၵထႃႇ။ တႃႇၼၵထႃႇ ပေႃးႁဵတ်းတႃႇၼ ပေႃးၼႆၸိုင် တေလႆႈၶၢမ်ႇၸႃး သၢမ်ႇၸႃး ၸီးၸိမ်ႇ ၶျၢမ်းသႃႇ ၸိူင်ႉၼၼ်ၸိူင်ႉၼႆၼႆၵေႃႈ ပဵၼ်ၽြႃးပဵၼ်ၸဝ်ႈႁေႃးဝႆႉၵူၺ်းၵေႃႈ မၼ်းၸႂ်ႈတၢင်ႇသူတၢင်ႇပႃးမႃးႁေႃး။ သီႇလၵထႃႇ သိၼ်ႁႃႈ သိၼ်ပႅတ်ႇ သိၼ် 10 ၵျၢင်ႉၸိူင်ႉၼႆ ၵမ်ၸိူင်ႉၼႆ ၶၼ်ႇထီႇယဵၼ်း ၵၼ်ႇၶျုၵ်ႈၸိူင်ႉၼႆၼႆၵေႃႈ ပဵၼ်ၽြႃးပဵၼ်ၸဝ်ႈႁေႃးဝႆႉ။ တၵ်ႉၵၵထႃႇ ပေႃးလႆႈလူႇလႆႈတၢၼ်း လႆႈၵျၢင်ႉလႆႈၵမ် လႆႈမီးသိၼ်မီးထမ်း ပေႃးၼႆ လႆႈမိူဝ်းၸၢမ်ႇၽုင်ႇၸႅၼ်ႇၽီသၢင် ၸိူင်ႉၼၼ်ၸိူင်ႉၼႆၼႆၵေႃႈ ၽြႃးပဵၼ်ၸဝ်ႈႁေႃးဝႆႉ။ ၵွႆပၢႆဝၢႆးလိုၼ်းမၼ်းမႃး ၽြႃးပဵၼ်ၸဝ်ႈႁေႃးသင် ဢႃႇတိၼဝၵထႃႇ။ ႁဵတ်းသင်ၽြႃးပဵၼ်ၸဝ်ႈ သမ်ႉႁေႃးၶေႃႈလဵဝ်လႃႇ။ မိူဝ်ႈဢၼ်ၽြႃးပဵၼ်ၸဝ်ႈ ပႆႇပေႃႇပႆႇပွင်ႇပႆႇမီး ၵူၼ်းၼႆႉ ၵႂၢင်ႈမိူၵ်ႈမိူၵ်ႈလိူင်လိူင် ႁႃယူႇၵၼ်ၵေႃႈယဝ်ႉ။ ဢၼ်လႂ် ဢၼ်မျၢတ်ႈ ဢၼ်ထွတ်ႈ ဢၼ်လီ ဢၼ်ၵျႃႉၼႆႉ ဢွၼ်ၵၼ်ႁႃယူႇ။ ႁႃယူႇၼႆသေတႃႉၵေႃႈ မိူၼ်ၼင်ႇ တိတ်ႉထိၶဝ် တၵ်ႉၵတွၼ်းၶဝ် သင်ၶဝ် မီးဝႆႉဢွၼ်တၢင်းၽြႃးပဵၼ်ၸဝ်ႈ၊ မီးဝႆႉဢွၼ်တၢင်းၽြႃးပဵၼ်ၸဝ်ႈၼႆ တိတ်ႉထိ တၵ်ႉၵတွၼ်းၶဝ် မီးဝႆႉဢွၼ်တၢင်းၽြႃးပဵၼ်ၸဝ်ႈၼႆၵေႃႈ ဢၼ်ပဵၼ် မၸ်ႉၸျိမပတိပတႃႇ မၵ်ႉၵင်ႇတြႃးပႅတ်ႇပႃးၼႆၵေႃႈ ၶဝ်ဢမ်ႇႁေႃးလႆႈ။ သၸ်ႉၸႃႇတြႃးသီႇပႃးၼႆၵေႃႈ ဢမ်ႇႁေႃးလႆႈ၊ ဢမ်ႇႁေႃးလႆႈသေၸဝ်ႈသေပႃးၵေႃႈ ထိုင်တီႈၽြႃးပဵၼ်ၸဝ်ႈ ပွင်ႇပေႃႇတေႃႇမူႇမႃးယဝ်ႉ တူၺ်းၼိူဝ် ၽြႃးပဵၼ်ၸဝ်ႈၵေႃႈ ပဵၼ်ၵူၼ်းႁေလႄႈ ပဵၼ်ၽြႃးမႃးၵေႃႈ ဢိင်ၵေႃႈ ပဵၼ်ၵူၼ်းႁေလႄႈ ၵျၢင်ႉၵမ် ၸင်ႇလႆႈပဵၼ်ၽြႃးမႃး။ ထိုင်တီႈပဵၼ်ၽြႃးမႃးယဝ်ႉ ပေႃး ဝေႇၼေႇယသတ်ႉတဝႃႇ ဢမျႃးတင်းလၢႆ ၽီသၢင်သတ်းၵူၼ်း ၸိူဝ်းၼႆႉ မိုတ်ႈၸိူၵ်ႈဢီႈသင် ပေႃး ဢၼ်ႁွင်ႉဝႃႈ ၵႃႇမသုၶလ်ႇလိၵႃႇၼုယေႃးၵ ဢတ်ႉတၵိလမထႃႇၼုယေႃးၵၼႆႉ ဢွၼ်ၵၼ်ပႆတၢင်းသွင်သဵၼ်ႈၼႆႉ မိူဝ်ႈၽြႃးပဵၼ်ၸဝ်ႈပႆႇပွင်ႇ ၵမ်ႈၼမ်ၼမ် မိူၼ်ၼင်ႇ တိတ်ႉထိၶဝ် တၵ်ႉၵတွၼ်းၶဝ် သင်ၶဝ် ၸိူဝ်းၼႆႉ ႁေႃးဝႆႉ ဢတ်ႉတၵိလမထႃႇၼုယေႃးၵ ၵျၢင်ႉၶႅင် ၵျၢင်ႉၼိၵ်ႈၸၢၵ်ႈတူဝ် ၼိၵ်ႈၸၢၵ်ႈၸႂ် ငႅၼ်းသႄးတူဝ် ငႅၼ်းသႄးၸႂ်သေလႄႈ ၵျၢင်ႉႁႂ်ႈၵိလေႇသႃႇပေႃးႁႅင်ႈ။ မိူၼ်ၼင်ႇႁေႃးဝႆႉမိူဝ်ႈဝႃးၼၼ်ႉ ပေႃးဝႃႈၶၢဝ်းၵတ်း ၵတ်းပႆႇဝႃႈၵတ်း ၵေႃႈမိူဝ်းသႄႈၼမ်ႉၵတ်းၵတ်း၊ ပေႃးဝႃႈၶၢဝ်းမႆႈ မႆႈပႆႇဝႃႈမႆႈ ၵေႃႈမိူဝ်းဢွမ်ၾႆး ၸႃႉၵႂႃႇသေၼႆႉ ပဵၼ်ဢတ်ႉတၵိလမထႃႇၼုယေႃးၵ။ ဢွၼ်ၵၼ်ၵျၢင်ႉၸိူင်ႉၼၼ်။ ၵမ်ႈၽွင်ႈသမ်ႉ ၵႃႇမသုၶလ်ႇလိၵႃႇၼုယေႃးၵ ၵႃႇမၵုင်ႇဢႃႇယုင်ႇတြႃးလူင်ၼႆႉ ၵဝ်တူဝ်းမႂ်း မႂ်းတူဝ်းၵဝ်၊ ၵဝ်ၶေႉမႂ်း မႂ်းၶေႉၵဝ်၊ သီးသိမ်ႇၶျၢမ်းသႃႇ ယွၼ်ႉလႄႈ ဢႃႇယုင်ႇၵႃႇမၵုင်ႇလူင်သေ ပျေႃႇပႃးမူၼ်ႈသိူဝ်း မူၺ်ႉလဵဝ်ၼႂ်းၵႃႇမၵုင်ႇ။ ၵွပ်ႈပိူဝ်ႈသတ်ႉတဝႃႇၸိူဝ်းၼႆႉၼႆႉ မိုတ်ႈၸိူၵ်ႈၸိူဝ်းၼင်ႇၼႆ။ ၽြႃးပဵၼ်ၸဝ်ႈၸင်ႇဝႃႈ ပေႃးသူမိုတ်ႈၸိူၵ်ႈ ဢႃႇယုင်ႇၵႃႇမၵုင်ႇ ၶႂ်ႈသၢမ်ႇသီးၸိမ်ႇၽီ သီးၸိမ်ႇၵူၼ်း ၶျၢမ်းသႃႇၽီ ၶျၢမ်းသႃႇၵူၼ်း ၶႂ်ႈမၢၵ်ႈမီးလီပဵၼ် ၶႂ်ႈၵတ်းယဵၼ်ၶျၢမ်းသႃႇ ၶႂ်ႈပဵၼ်သထေးသၸွႆႇ ၵူၼ်းမၢၵ်ႈၵူၼ်းမီး ၶႂ်ႈပဵၼ်ၶႆႇၽႃႉၶုၼ်မိူင်း ၶႂ်ႈပဵၼ်ႁေႃၶမ်း သၵျဝတေး ၸိူဝ်းၼႆႉၸႃႉၵႂႃႇ သူလႆႈလူဝ်ႇလႆႈမီးတႃႇၼဢေႃႈ။ ၽြႃးပဵၼ်ၸဝ်ႈႁေႃးမႃး တႃႇၼၵထႃႇ။ ၵမ်းၼႆႉ ၵူၼ်းတင်းၼမ် ဢွၼ်ၵၼ်ဝႃႈ ၽြႃးပဵၼ်ၸဝ်ႈၵေႃးတမဝႃႈ ပေႃးႁဵတ်းၵၢၼ်တႃႇၼ လူႇလူႇတၢၼ်းတၢၼ်း ပေႃးၼႆၸိုင် ပေႃးႁဝ်းတၢႆၵႂႃႇ ပေႃးၼႆ ႁဝ်းတေလႆႈသၢမ်ႇသီးသိမ်ႇ ၶျၢမ်းသႃႇၸိူင်ႉၼၼ်ၸိူင်ႉၼႆ တေလႆႈပဵၼ်ၸိူင်ႉၼၼ်ၸိူင်ႉၼႆ သီးသိမ်ႇဢၼ်ၼႆႉ ၶျၢမ်းသႃႇဢၼ်ၼႆႉ ၽဝဢၼ်ၼႆႉ ၼႆႉ ၸိူဝ်းဢၼ်မၢင်ႇမေႃး လေႃးၽ ၵႃႇမၵုင်ႇ ဢႃႇယုင်ႇ တင်းသဵင်ႈ ဢွၼ်ၵၼ်ႁဵတ်းတႃႇၼ ၸင်ႇႁွင်ႉဝႃႈဢီႈသင် တႃႇၼၶႄႇ ၸင်ႇဝႃႈၼႃႇ။ ၵမ်းၼႆႉ ပေႃးဝႃႈဢွၼ်ၵၼ်ႁဵတ်းမႃးယဝ်ႉ ၽြႃးပဵၼ်ၸဝ်ႈၵေႃးတမ ႁေႃးတြႃးၸိူင်ႉၼႆဝႃႈ ၶႅမ်ႉၼႅၼ်ႈ ၵျႃႉၼႅၼ်ႈ လီၼႅၼ်ႈ ဝႃႈၼႆ ဢွၼ်ၵၼ်မႃးလူႇမႃးတၢၼ်း မႃးထွမ်ႇမႃးငိၼ်းတြႃး တင်းယႂ်ႇတင်းၼမ် သုတ်းမႃးၸဝ်ႈ။ မိူဝ်ႈၼၼ်ႉတႄႉ ဢၵျွင်းဝႃႈပဵၼ်ၽြႃးၼႆ ၽႂ်ဢမ်ႇႁူႉၸၵ်း။ ၵမ်းၼႆႉၼႆ ၽြႃးပဵၼ်ၸဝ်ႈ ယူႇယူႇၵႆႉလႄႈ ပျႃးၼႄ တိတ်ႉထထမ်ႇမဝေႇတၼိယ ဢၵျူဝ်းတြႃး ၼႂ်းတြႃးၵေႃႈၼႄဝႆႉ ပေႃးႁဝ်းလႆႈလူႇလႆႈတၢၼ်း လႆႈသႃႇၵၽေးသွၼ်း ပေႃးၼႆၸိုင် တိတ်ႉထထမ်ႇမ ဢၵျူဝ်းတြႃး တိတ်ႉထမျၢၵ်ႈမွၵ်ႈ ပိတ်ႉၸုပၢၼ်ႇၵႃႇလၸၢတ်ႈၼႆႉ လႆႈပဵၼ်ၸိူင်ႉၼၼ်ၸိူင်ႉၼႆၼႆ ၼႂ်းတြႃးၵေႃႈ တၵႃႇႁဝ်းၶဝ်ယၢမ်ႈငိၼ်း။ ပေႃးတေႁေႃးဢၼ်ၼၼ်ႉၼႆၵေႃႈ ဢၶိင်ႇၶၢဝ်းယၢမ်းမၼ်း မူတ်းပႅတ်ႈလၢႆလၢႆၵူၺ်း။ မိူၼ်ၼင်ႇဢၼ်လႆႈထူပ်း ပိတ်ႉၸေႇၵပုတ်ႉထၶဝ်ႁေ လႆႈလူႇၶဝ်ႈသွမ်းၽၵ်းသွမ်းသေ တိတ်ႉထဢၵျူဝ်း လႆႈၵႂႃႇပဵၼ်သထေးဝႃႈ လႆႈၵႂႃႇပဵၼ်ႁေႃၶမ်းဝႃႈ ၸိူဝ်းၼၼ်ႉၸႃႉၵႂႃႇၼႆ ၼႂ်းတြႃးၵေႃႈၼႄဝႆႉတင်းၼမ်။ ၸိူဝ်းၼၼ်ႉ ႁေႃးမႃးၼႂ်းတႃႇၼၵထႃႇ။ ပေႃးဝႃႈၵူၼ်းယႂ်ႇၵူၼ်းၼမ် ၵူၼ်းတင်းယႂ်ႇတင်းၼမ် ယုမ်ႇယမ်ၽြႃးပဵၼ်ၸဝ်ႈႁေ ဢွၼ်ၵၼ်မႃးလူႇမႃးတၢၼ်းယဝ်ႉ ဝႃႈ မီးယုၵ်ႉမီးၼၢမ်ႇ မီးၶၼ်ႇထႃႇ ပဵၼ်ၽီပဵၼ်ၵူၼ်း ဢီႈသင်ၵေႃႈလႃႈၵေႃႈယဝ်ႉ ပေႃးယေႃးၵႃႇတၢင်းပဵၼ်ၼမ် ႁၢင်ႈၽၢင်ဢမ်ႇၸိုၼ်ႈသႂ် ပိင်ႇၺႃႇၼိုၵ်းၼႃ ဢႃႇယုဢသၢၵ်ႈပွတ်းၼႆၵေႃႈ ပဵၼ်ၵူၼ်းၵေႃႈ ဢမ်ႇထူးသင်ၼင်ႇၵဝ်ႇ။ ပေႃးသူ ၶႂ်ႈႁႂ်ႈလၵ်းလႅမ်သႅမ်ၵႃႈ ႁၢင်ႈလီၽၢင်လီ ဢုတ်ႉၸႃႇပိတ်ႉၸေး ငိုၼ်းၶမ်းၼမ် လုၵ်ႈလၢင်းၵၢင်တဝ်ႈၼမ် ၸိူဝ်ႉႁိူဝ်ႇသၢႆၶႆးၼမ် မီးၽုင်းမီးၵၢမ်ႇ ပဵၼ်ၸဝ်ႈပဵၼ်ၶုၼ် ပဵၼ်သထေးသၸွႆႇ ဢႃႇယုဢသၢၵ်ႈယိုၼ်းယၢဝ်းသေလႄႈ ၸၢမ်းၸီးၸိမ်ႇသူႁိုင်ႁိုင် ပေႃးၼႆၸိုင် လူဝ်ႇမီးသိၼ်သီႇလဢေႃႈ။ ပႃႇၼႃႇတိပၢတ်ႈ ယႃႇပေဢဝ်ပိူၼ်ႈတၢႆ ပေႃးၼႆ ဢသၢၵ်ႈႁဝ်းတေယၢဝ်း။ ဢတိၼ်ႇၼတႃႇၼၵမ်ႇ ယႃႇပေလၵ်ႉၶူဝ်းၶွင်ပိူၼ်ႈ ပေႃးၼႆၵေႃႈ ပိတ်ႉသီးၶူဝ်းၶွင်ဢုတ်ႉၸႃႇႁဝ်း ၶိုၼ်ႈယႂ်ႇမႂ်ႇသုင် ဢမ်ႇၸၢင်ႈႁူင်ႈၸၢင်ႈႁၢႆ ဢၺၢၼ်ႇသူဢမ်ႇယႃႉလႆႈ။ ၵႃႇမေႇသု ယႃႇပေယႃႉလုၵ်ႈထုၵ်ႇမေးပိူၼ်ႈ ပေႃးၼႆၸိုင် ၼႆ ပဵၼ်ၵူၼ်းၸၢႆးၵေႃႈ ၵူၼ်းၸၢႆးၸႅတ်ႈ၊ ပဵၼ်ၵူၼ်းယိင်းၵေႃႈ ၵူၼ်းယိင်းၸႅတ်ႈ။ မုသႃႇ ပေႃးႁဝ်းဢမ်ႇပႅတ်ႉဢမ်ႇလႅၼ်ပိူၼ်ႈ ပေႃးၼႆၵေႃႈ ပဵၼ်ၽူႈဢၼ်မီးဢေႃးၸႃႇဢႃႇၼႃႇ။ သုရႃႇ ပေႃးႁဝ်းဢမ်ႇၵိၼ်လဝ်ႈ ပေႃးႁဝ်းဢမ်ႇသူႇယႃႈ ဢၼ်ၸၢင်ႈမႃး မႃးၸၢင်ႈမဝ်း ပေႃးၼႆၵေႃႈ ႁဝ်းဢမ်ႇလႆႈပဵၼ်ၵူၼ်းယွင်ႇၵူၼ်းမႃႈ ၵူၼ်းငိူဝ်ႈၵူၼ်းဢႃႉၵူၼ်းဢၢင်ႇ။ ၽြႃးပဵၼ်ၸဝ်ႈႁေႃးဝႆႉ သီႇလၵထႃႇ။ ၵမ်းၼႆႉၼႆႉ ဢွၼ်ၵၼ် ၵမ်သိၼ် သိၼ်ႁႃႈပဵၼ်ၼႆ သိၼ်ပႅတ်ႇပဵၼ်ၼႆ သိၼ် 10 ပဵၼ်ၼႆၼႆႉ ႁေႃး ၸိူဝ်းၼႆႉႁွင်ႉဝႃႈ သီႇလၵထႃႇ။ တၵ်ႉၵၵထႃႇ ပေႃးလူႇၸိူင်ႉၼႆ လႆႈမိူဝ်းၸၢမ်ႇၽုင်ႇၸိူင်ႉၼႆ၊ ပေႃးလူႇၸိူင်ႉၼႆ လႆႈမိူဝ်းၸၢမ်ႇၽုင်ႇၸိူင်ႉၼႆ၊ လႆႈမိူဝ်းပဵၼ်ၽီၸိူင်ႉၼႆ၊ လႆႈမိူဝ်းပဵၼ်သၢင်ၸိူင်ႉၼႆ ၸႃႉၵႂႃႇ။ တၵ်ႉၵၵထႃႇၼႆႉ ၽြႃးပဵၼ်ၸဝ်ႈၶိုၼ်းႁေႃး။ ပေႃးႁေႃးယဝ်ႉသေၼႆၼႆႉ ၵႃႈပဵၼ်ၵူၼ်းတင်းၼမ်ၼႆႉ ၽြႃးပဵၼ်ၸဝ်ႈၵေႃးတမ ႁေႃးတြႃးၶႅမ်ႉၼႅၼ်ႈ လီထွမ်ႇၼႅၼ်ႈ လီမိုတ်ႈၼႅၼ်ႈ လီၵိုဝ်းၼႅၼ်ႈ လီၸူမ်းၼႅၼ်ႈ ဢွၼ်ၵၼ် မႃးၸူးၽြႃးပဵၼ်ၸဝ်ႈ ထွမ်ႇတြႃး။ မိူဝ်ႈၼၼ်ႉႁွင်ႉ တႃႇၼၵထႃႇ သီႇလၵထႃႇ တၵ်ႉၵၵထႃႇ။ ၵမ်းၼႆႉ ႁေႃးၵႂႃႇႁေႃးမႃးယဝ်ႉ ဝႃႈၼႆ မိုတ်ႈၽြႃးပဵၼ်ၸဝ်ႈ ၸမ်ၽြႃးပဵၼ်ၸဝ်ႈမႃးယဝ်ႉ။ ၽြႃးပဵၼ်ၸဝ်ႈၵေႃႈ ၶၼ်ႇထႃႇႁႃႈပႃး ယုၵ်ႉၼမ်ႇတြႃး ဢမ်ႇယူႇတီႈလဵဝ်။ ၶၼ်ႇထႃႇမၼ်းၸဝ်ႈၵေႃႈ ပႅၵ်ႇပိူင်ႈမႃးယူႇ ယုပ်ႈယွမ်းမႃး။ ၵူၼ်းဢၼ်မႃးထွမ်ႇတြႃးၼႆႉၵေႃႈ ယိင်ႈႁိုင်မႃးၵေႃႈ ယိင်ႈၶၼ်ႇထႃႇလူင်ၼၼ်ႉ ယုပ်ႈယွမ်းမႃး။ ၵမ်းၼႆႉ ၽြႃးပဵၼ်ၸဝ်ႈ ၸင်ႇမႃးႁွင်ႉ ဢႃႇတိၼဝၵထႃႇ။ ၶၼ်ႇထႃႇလူင်ၸိူဝ်းၼႆႉ ပဵၼ်ၸိူင်ႉၼႆ၊ ၼႆႉပဵၼ်တုၵ်ႉၶတၸ်ႉၸႃႇ၊ ၼႆႉပဵၼ်သမုတယတၸ်ႉၸႃႇ၊ ၼႆႉပဵၼ်ၶၼ်ႇထႃႇတူႇ ၶၼ်ႇထႃႇၼဝ်ႈ ၶၼ်ႇထႃႇမဵၼ် ၶၼ်ႇထႃႇလူႉ ဢသုၽ ၸၵႂႃႇၸိူဝ်းၼၼ်ႉ တေႃႇတိင်ႇသ 32 ၼႆႉ ၽြႃးပဵၼ်ၸဝ်ႈ ထူပ်းႁႄႁေႃး။ ၸင်ႇဝႃႈ ဝေႇၼေႇယသတ်ႉတဝႃႇ ယိင်ႈတူဝ်ယိင်ႈၵေႃႉ ႁႂ်ႈပေႃးငႄႈမႃး ႁႂ်ႈပေႃးၶျွတ်ႈလႆႈၼႆႉ ၵိုင်ႉၵၢင်ႉၵႂႃႇ မိူၼ်ၺွပ်းဢဝ်ၵမ်းလဵဝ် ဢမ်ႇလႆႈ။ ၵႂၢမ်းတႆးလူင်ႁဝ်း ၸင်ႇႁွင်ႉဝႆႉဝႃႈ တွင်ၵိူဝ်ဢွႆႇ ဝူဝ်းလိူင်ႇ တေငႄႈဢမ်ႇငႄႈ။ ပေႃးမၼ်းပႆႇမၵ်းၵိူဝ် ပေႃးဝႃႈၼႆၸိုင် ဝူဝ်းၼႆႉ ဢမ်ႇတီႉယၢပ်ႇႁႃႉ။ ပေႃးၶႂ်ႈတီႉငၢႆႈ ပေႃးဝႃႈၼႆ ဢဝ်ၵိူဝ်ဢွႆႇပၼ်မၼ်း ၵူႈဝၼ်း ၵူႈဝၼ်း ပေႃးဝႃႈၼႆ ပေႃးမၼ်းၸပ်းယိၼ်းၵိူဝ်ယဝ်ႉ ပေႃးဝႃႈၼႆၸိုင် ဢမ်ႇႁွင်ႉၵေႃႈ မၼ်းမႃးပႂ်ႉဝႆႉၵမ်းလဵဝ် တီႉဢဝ်ငၢႆႈငၢႆႈ။ ဢုပမႃႇမိူၼ်ၼၼ်ၼႃႇ။ ႁဝ်းၼႆႉၼႆၵေႃႈ တီႈလဵဝ်ၼႆႉ ၵၢၼ်တႃႇၼၵေႃႈ ႁဵတ်းမႃးယဝ်ႉ၊ ၵၢၼ်သီႇလၵေႃႈ ႁဵတ်းမႃးယဝ်ႉ၊ ၵၢၼ်သမထၵေႃႈ ႁဵတ်းမႃးယဝ်ႉ။ ဢၼ်ဢမ်ႇႁဵတ်းမႅၼ်ႈၼႆႉ ၸၢဝ်းၶိူဝ်းပုတ်ႉထၽႃႇသႃႇၼႆႉ မီးႁႃႉၵေႃႈ ၸၢင်ႈမီးႁိုဝ်။ တႄႇမိူဝ်ႈလဵၵ်ႉလဵၵ်ႉလႅင်လႅင် ဢူႈမႄႈႁဝ်းသွၼ်မႃး ၵူၺ်းၵႂႃႇ ၸိုဝ်ႈသေ ဢမ်ႇၸႂ်ႈသေ မႅၼ်ႈသေ ဢမ်ႇမႅၼ်ႈသေ တူၵ်းလွၵ်းမၼ်းႁိုဝ် ဢမ်ႇတူၵ်းလွၵ်းမၼ်းတႄႉ ဢမ်ႇႁူႉ ႁဵတ်းတႄႉႁဵတ်းမႃး။ တီႈဝႃႈ ၵၢၼ်ဢၵုသူဝ်ႇၼႆႉ ၵူၼ်းႁဝ်းၼႆႉ ၵုသူဝ်ႇလႄႈ ဢၵုသူဝ်ႇ သွင်ပိူင်။ ပဵၼ်ၵူၼ်းမႃးၼႆႉ ႁႂ်ႈလွတ်ႈဢၵုသူဝ်ႇ ဢပျတ်ႈတၢင်းၽိတ်းၼႆႉ ၸၢင်ႈမီး မီးသေၵေႃႈ မိူဝ်ႈဢၼ်ႁဝ်းပႆႇလၵ်းပႆႇလႅမ် ပႆႇႁူႉပႆႇႁၼ် တိုၵ်ႉမိူၵ်ႈမိူၵ်ႈလိူင်ႇလိူင်ႇ ပေႃးၼႆ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢမ်ႇၽိတ်းမဵဝ်းၼိုင်ႈၵေႃႈ ၽိတ်းမဵဝ်းၼိုင်ႈ၊ ဢမ်ႇၶိုၵ်ႉမဵဝ်းၼိုင်ႈၵေႃႈ ၶိုၵ်ႉမဵဝ်းၼိုင်ႈ။ လႆႈဝႃႈ ဢၵုသူဝ်ႇ ဢပျတ်ႈတၢင်းၽိတ်း မီးဝႆႉႁင်းၽႂ်ႁင်းမၼ်း။ ၵုသူဝ်ႇ ဢၼ်ဢမ်ႇႁဵတ်းမႅၼ်ႈၼႆႉၵေႃႈ မီးသင်သမ်ႉသင်ၼႆၵေႃႈ မေႃႁွမ်မိုဝ်းဝႆႈၽြႃးၼႆႉ ၼႂ်းထုင်းယူဝ်းထုင်းၸၢမ်ႇ ထမ်ႇမတႃႇ ပုတ်ႉထၽႃႇသႃႇ တိုၼ်းမီးဝႆႉ။ ၸိူဝ်းၼႆႉ ႁဵတ်းမႃးလွၼ်ႉလွၼ်ႉ။ ၵမ်းၼႆႉၼႆႉ ဢၵျူဝ်းတြႃး ဢၵျွင်းတြႃး ႁဵတ်းၸွမ်း ထုင်းတၢၼ်းပဝေႇရၼီႇ ပူႇႁဵတ်းမႃး ယႃႈႁဵတ်းဝႆႉ ဢၼ်မၢၼ်ႈၶဝ်ဝႃႈ မီးယူႇၽလႃႇ ၶိင်ႇလႂ်ၶိင်ႇၼၼ်ႉႁဵတ်း ၵၢၼ်လီၵုသူဝ်ႇၵေႃႈႁဵတ်း။ မိူဝ်ႈဢၼ်ပႆႇလၵ်းပႆႇလႅမ် ပႆႇႁူႉပႆႇႁၼ် ပႆႇယဵၼ်ပႆႇငႄႈၼႆၵေႃႈ ႁဵတ်းၵႃႈမၼ်းပဵၼ် ဢၵုသူဝ်ႇ ဢမဵဝ်းမဵဝ်းၼႆႉ ဢၵုသူဝ်ႇႁဝ်းၼၼ်ႉ မီးဝႆႉၵူႈၵေႃႉ။ ဝႆႉႁႂ်ႈၵႂႃႇၼႆ ၵုသူဝ်ႇတၢင်းလီၼႆႉတႄႉ မၼ်းတေပၼ်လီယူႇၼႆၵေႃႈ ယုမ်ႇယမ်ဝႆႉၵူႈၵေႃႉ ႁႂ်ႈၸၢင်ႈႁဵတ်းၵူၺ်းၵေႃႈ။ ၵူၺ်းၵႃႈ ၵၢၼ်ဢၵုသူဝ်ႇၼၼ်ႉ မၼ်းပဵၼ်တၢင်းႁၢႆႉၼႆ ၸင်ႇႁဝ်းသမ်ႉဝႄႈလႆႈႁိုဝ်။ ဝႄႈလႆႈ ၼမ်လႄႈၵေႇ မီးၵူႈၵေႃႉ။ ၸင်ႇဝႃႈ ၵၢၼ်ဢၵုသူဝ်ႇၼႆႉ မီးဝႆႉယူႇၵူႈၵေႃႉ ၼမ်လႄႈၵေႇ။ ဢမ်ႇၸႂ်ႈလႄႈဝႃႈ ၸၢတ်ႈၼႆႉၵူၺ်း ဢမ်ႇၸႂ်ႈ။ ဢၼမတၵတၼ်ႇတရႃႇ ဢၼ်ႁဝ်းသုမႃး ႁွမ်မႃး ႁဵတ်းမႃးၼႆႉ မီးဝႆႉတင်းယႂ်ႇတင်းၼမ်။ ၼႂ်းၵၢမ်ႇသုၼ်ႇမုၼ်ထိုၵ်ႇ ဢိင်ပိုင်ႈၼိူဝ်ပုပ်ႉပေႇၸ ဢၵျွင်းဝၼ်းလင်တြႃးသေယဝ်ႉ လႆႈမႃးပဵၼ်ၵူၼ်း လႆႈမႃးပဵၼ်ၽဝၸၢတ်ႈပၢၼ်ၵူၼ်း ၸူဝ်ႈၵႅပ်ႉဢွၼ်ႇၵမ်းၼိုင်ႈ ၸၢင်ႈႁိုင်ႁႃႉ။ ႁိုင်။ ပေႃးၵေႃႉ မၢင်ၵေႃႉတေဝႃႈ ဢူဝ်း ၵဝ်ၶႃႈၼႆႉ ယူႇႁိုင်ၼၼ်ႉၶႃႈယဝ်ႉ ပီပွင်း 70 80 ၶႃႈယဝ်ႉ ဢသၢၵ်ႈ ဝႃႈဢသၢၵ်ႈမၼ်းယၢဝ်း။ ဢသၢၵ်ႈၵူၼ်းဢွၼ်ႇႁဝ်း 70 80 90 တိုၵ်ႉယိင်ႈပၢၵ်ႇၼႆႉ ဢမ်ႇထူးသင်။ တႃႇႁႂ်ႈပေႃးႁူႉပေႃးႁၼ် ပေႃးလၵ်းပေႃးလႅမ်ၼႆႉ ၶၢဝ်းတၢင်းဢသၢၵ်ႈ 70-80 ၼႆႉ ဢမ်ႇၸႂ်ႈလႄႈဝႃႈ ၵိူတ်ႇမႃးႁႂ်ႈလႆႈ မၼ်းလၵ်းမၼ်းလႅမ် မၼ်းႁူႉမၼ်းႁၼ် မၼ်းၸၢင်ႈလႆႈၵမ်လႆႈမႃးၵူႈၵေႃႉၼႆ ၸင်ႇမီး မီး။ မိူဝ်ႈလႂ်ၵႄႇမႃး ၵိုင်ႇမႃး ႁၼ်မႃး မိမိတူဝ်ၶၼ်ႇထႃႇၸဝ်ႈၵဝ်ႇ လႆႈၶၢမ်ႇၸႃးမႃး လႆႈထူပ်းၺႃးမႃးယဝ်ႉ ၵူႈမဵဝ်းမဵဝ်းယဝ်ႉ။ ပေႃးၼႆ ၼွင်ႇတ ၼွင်ႇၶႃႇၸမႃႇ ၼွင်ႇတႃႇယ ဢၼ်ၵႂၢမ်းမၢၼ်ႈၶဝ်ဝႃႈ ဝၢႆးလင်မႃး ၸင်ႇတေလႆႈသင်ႇဝေႇၵမႃး တၢင်းထဝ်ႈပဵၼ်ႁိုဝ် ႁူႉၸၵ်းမႃး၊ တၢင်းပဵၼ်ပဵၼ်ႁိုဝ် ႁူႉၸၵ်းမႃး၊ တုၵ်ႉၶပဵၼ်ႁိုဝ် ႁူႉၸၵ်းမႃး၊ မေႃႁူႉၸၵ်းမႃး ႁင်းၽႂ်ႁင်းမၼ်း။ မိူဝ်ႈႁဝ်းပႆႇထဝ်ႈပႆႇၵႄႇၼၼ်ႉသေလႄႈ ႁဝ်းပႆႇႁူႉၸၵ်းၼၼ်ႉ ၸင်ႇႁဝ်းမိူၵ်ႈမႃးႁိုဝ်၊ မိူၵ်ႈမႃး လိူင်ႈမႃးယဝ်ႉ။ တီႈလဵဝ်ၼႆႉ ႁဝ်းမႃးၸႂ်ႉယူႇၼႂ်းလေႃးၵလူင်ၸိူဝ်းၼႆႉ ၵဝ်ၼႆႉ ဢႃႇယုဢသၢၵ်ႈ ယၢဝ်းမႃးၼႆႉ 40 50 60 70 80 90 ယဝ်ႉ။ ၵဝ်ပဵၼ်ၵူၼ်းၼႆႉ ဢသၢၵ်ႈယၢဝ်းၼႆႉ လႆႈၸၢမ်ႇၸႃး ၶၢမ်ႇၸႃး ၸိူင်ႉၼၼ်ၸိူင်ႉၼႆ၊ ၸီးၸိမ်ႇၵဝ်မီးၸိူင်ႉၼႆ၊ လုၵ်ႈလၢင်းၵဝ်မီးၸိူင်ႉၼႆ၊ ႁိူၼ်းယေးၵဝ်မီးၸိူင်ႉၼႆ၊ ဢုတ်ႉၸႃႇပိတ်ႉၸေးၵဝ်မီးၸိူင်ႉၼႆ၊ ဢၼ်တုၵဝ်မီး ဢၼ်တႅၵ်ႇၵဝ်မီး ဢၼ်တၢၼ်ႇၵဝ်မီး ဢၼ်ၸႃႉသေၵဝ်မီးၼႆၵေႃႈ ဢၼ်ၶႂ်ႈၸႂ်ႉၵေႃႈ တေၸႂ်ႉဢဝ်ဝႆႉ။ ဢႃႇယု ဢၼ်ဢဝ်ဢႃႇယုဢသၢၵ်ႈၸႂ်ႉၼႆၵေႃႈတေမီး၊ ဢၼ်ဢဝ်ပိတ်ႉၸီးၶူဝ်းၶွင်ၸႂ်ႉၼႆၵၼ်ၼႆၵေႃႈတေမီး။ ၸိူဝ်းၼႆႉ လေႃးၵၼိယႃႇမ လေႃးၵထမ်ႇမတႃႇ ၵူၼ်းမိူင်းၵႃႈ ပေႃးဢမ်ႇႁၼ်သဵတ်ႈၸႃႇတြႃးတႄႉ ပေႃးမႃးတူၺ်းၼႂ်းတြႃးတေႃႇၽြႃးပဵၼ်ၸဝ်ႈၼႆႉ ဢသၢၵ်ႈတၢၼ်းၵူၼ်းဢၼ်ႁဝ်း 70-80 ၼႆႉ ဢမ်ႇၶႂ်ႈသင် ဢမ်ႇၶႂ်ႈသင်။ ၼႂ်းတြႃးတေႃႇၽြႃးပဵၼ်ၸဝ်ႈၼႄဝႆႉဝႃႈ ဢပႄႇငရၢႆးၼႆႉ ပေႃးတူၵ်းၵႂႃႇယိင်ႈပွၵ်ႈၼႆႉ ပေႃးၼႆၸိုင် ၽႅဝ်ၵႂႃႇယိင်ႈပွၵ်ႈၼႆႉ ပေႃးၼႆၸိုင် သၢၵ်ႈတၢၼ်းမီးၵႃႈႁိုဝ် ပေႃးၼႆ သၢၵ်ႈတၢၼ်းၼႆႉ မီး 60,000 ပီ။ မီးၵႃႈႁိုဝ်။ 60,000 ပီၼေႃႈ။ ယိင်ႈၸၢတ်ႈ တူၵ်းၵႂႃႇယိင်ႈၸၢတ်ႈၼႆႉ မီး 60,000 ပီ။ ၼႂ်းၵႃႈ 60,000 ပီၼႆႉ ပထမသၢင်ႈ ထၢပ်ႈမၢႆၼိုင်ႈၵူၺ်း ထၢပ်ႈမၢႆၼိုင်ႈၵူၺ်း။ ငရၢႆးသမ်ႉမီးၵႃႈႁိုဝ်၊ ငရၢႆးသမ်ႉဝႃႈမီး ပႅတ်ႇထၢပ်ႈ၊ ငရဲသျိတ်ႉထၢပ်ႈၼႆႉဝႃႈ ပႅတ်ႇထၢပ်ႈ ပေႃးၼႆ ပေႃးမႃးဢဝ် 60,000 60,000 68,000 60,000 ၼႆႉ ၵႂႃႇၵႃႈႁိုဝ်လူင်ၼိုင်ႈယဝ်ႉ။ ၼမ်ႁႃႉၵီႈႁႃႉ။ ဝႆႉႁႄႉၵွၼ်ႇၼႆႉ ၸိူဝ်းၼၼ်ႉၼၼ်ႉ တူဝ်ဢၼ်ၸမ်ႁဝ်းၼႆႉ မၢႆၼိုင်ႈ သၢင်ႈမၢႆၼိုင်ႈၼႆႉ မီး 60,000 ပီလႄႈ ပေႃးမႃးတႅၵ်ႈဢဝ် ဢသၢၵ်ႈၵူၼ်းႁဝ်း 70-80 ယဵင်ႈပၢၵ်ႇၼႆႉ ၵႂႃႇၵၼ်လၢႆသႃႉ။ တူဝ်ႁဝ်းမႃးယူႇမိူင်းၵူၼ်းၼႆႉ ၵႅပ်ႉဢွၼ်ႇၼိုင်ႈၵူၺ်းၼႆႉ ၸူဝ်ႈၵႅပ်ႉဢွၼ်ႇယိင်ႈၵူၼ်းၼႆႉ ႁဝ်းမႃးမိူၵ်ႈမႃးလိူင်ႇမႃးႁဵတ်း ဢမ်ႇၸိုဝ်ႈဢမ်ႇၸႂ်ႈ တိုၵ်ႉၼူၵ်ႇၼူၵ်ႇၼႃၼႃ တိုမ်တိုမ်တမ်တၼ် တင်းတိုၵ်ႉဝႃႈ ဢသၢၵ်ႈၵဝ်ၼုမ်ႇဢိူဝ်ႈ ဢသၢၵ်ႈၵဝ်လဵၵ်ႉဢိူဝ်ႈ ဢသၢၵ်ႈၵဝ်ပႆႇယႂ်ႇဢိူဝ်ႈ ၵဝ်ပႆႇၵျၢင်ႉ ၵဝ်ပႆႇၵမ် ၵဝ်ပႆႇႁဵတ်း ၵဝ်ပႆႇႁႃ တင်းတိုၵ်ႉဝႃႈ လူဝ်ႇႁဵတ်းၵၢၼ်ဢၵုသူဝ်ႇယူႇၵႂႃႇၼႆႉ ၸႂ်ႈဢဝ် သၢၵ်ႈတၢၼ်းၵူၼ်းတီႈလဵဝ် ပိူၼ်ႈဝႆႉဢီႈသင် 75 ၼေႃႈ ဝႆႉၵႃႈႁိုဝ်။ ပေႃးလိူဝ်ၼၼ်ႉ ပိူၼ်ႈဝႃႈ ယူႇလႆႈၵၢမ်ႇ ယူႇလႆႈၵုသူဝ်ႇ ဝႃႈၼႆၵေႃႈႁိုဝ်။ ပေႃးတွၵ်ႇသွၼ်ၼေႃႈ ဢသၢၵ်ႈတၢၼ်းၵူၼ်း 75 ဝႆႉႁႂ်ႈၵွၼ်ႇၼႃႇ ယူႇပဵၼ်ပၢၵ်ႇၵေႃႈလီ ယူႇပဵၼ်ပၢၵ်ႇ ပေႃးၼႆ ပေႃးမႃးၼပ်ႉတွၵ်ႇတင်းဢသၢၵ်ႈငရၢႆးၼၼ်ႉ ပေႃးၼႆ 60,000 ပီၼၼ်ႉ ဢမ်ႇၵႂႃႇၵၼ်ၼႃႇ။ ဢၼ်ႁဝ်းႁဵတ်းဢမ်ႇလီမိူင်းၵူၼ်းၼႆႉ ႁဵတ်းဢမ်ႇလီႁႄႉလႄႈ ၵွပ်ႈပိူဝ်ႈဢမ်ႇလီသေလႄႈ လႆႈမႃးပိတ်ႉၸီးၶူဝ်းၶွင် ဢုတ်ႉၸႃႇငိုၼ်းၶမ်းႁႄႉလႄႈ ၸၢမ်ႇ ပေႃးၼႆ ၸၢမ်ႇပီပွင်းမၼ်းမီးၵႃႈႁိုဝ်။ 40 50 60 70 လႆႈၸၢမ်ႇၶႃႈၼႆၵေႃႈႁိုဝ်။ ဢၼ်ႁဝ်းသမ်ႉတေလႆႈႁဵတ်းၵၢၼ်ဢၵုသူဝ်ႇႁႄႉယဝ်ႉ တေလႆႈၵႂႃႇၶၢမ်ႇၼၼ်ႉ သမ်ႉဝႃႈ 60,000 ပီ ပေႃးၼႆ လီၶႃႈၼႃႇ လီၶႃႈၼႃႇ။ သင်ဝႃႈၵႂႃႇယူႇႁႄႉၵိၼ်ႁႄႉၼွၼ်းႁႄႉတႄႉ ၵိုင်ႇတၢင်းၶၢၼ်ႉမၼ်းဢေႃႈဝႆႉ။ သမ်ႉလႆႈၵႂႃႇႁဵတ်းသင်လႃႇ၊ သမ်ႉလႆႈၵႂႃႇၶၢမ်ႇ၊ သမ်ႉလႆႈၵႂႃႇႁဵတ်းသင်၊ ၵႂႃႇၶၢမ်ႇ ၶၢမ်ႇတုၵ်ႉၶ ပိူၼ်ႈၼိၵ်ႈၸၵ်ႉ ငႅၼ်းသႄး ၸိူင်ႉၼၼ်ၸိူင်ႉၼႆ ၸႃႉၵႂႃႇငရၢႆး။ ၵၢၼ်ငရၢႆးဢၼ်ဝႃႈ ၵၢၼ်ၶျၢမ်းသႃႇ ၵၢၼ်ၵတ်းယဵၼ် ၸႂ်ႈ၊ တူၵ်းငရၢႆးႁႄႉလႄႈ ၵႂႃႇၵိၼ်ၶဝ်ႈၼွၼ်းဝၼ်း ဢမ်ႇၸႂ်ႈၵူၺ်း ၼေႃႈ။ ၵႂႃႇၶၢမ်ႇတင်းပိူၼ်ႈထုပ်ႉ ပိူၼ်ႈပေႃႉ ပိူၼ်ႈႁႅမ် ပိူၼ်ႈထိုဝ် ပိူၼ်ႈထၢၵ်ႇ ပိူၼ်ႈတႅင်း ဢမ်ႇၼၼ်လႄႈ ပိူၼ်ႈၸီႇ ပိူၼ်ႈၽဝ် ပိူၼ်ႈတူမ်ႈ ဢမ်ႇလိပ်းဢမ်ႇတၢႆ။ ဢမ်ႇလိပ်းဢမ်ႇတၢႆ။ တီႈၼႆႈၼႆႉ ငရၢႆးပႆႇဝႃႈၵွၼ်ႇၼႃႇ၊ ငရၢႆးပႆႇဝႃႈ။ ပိတႃႇၽုင်ၼႆႉ ပိတႃႇၽုင် ပိတႃႇၽုင်ၼႆႉ မီးၼႂ်းမိူင်းၵူၼ်းဝႆႉ၊ မၼ်းမီးတၢင်ႇတီႈ မၼ်းၵႆ မီးၼႂ်းမိူင်းၵူၼ်းဝႆႉ၊ မၼ်းလႆႈလူင်းၵႂႃႇမိူင်းငရၢႆးၼၼ်ႉ။ ပိတႃႇၽုင် ဝေႇမႃႇတိၵပိတႃႇ ၼႂ်းပႃႇလိဝႃႈ ဝေႇမႃႇတိၵပိတႃႇ။ ဝေႇမႃႇတိၵပိတႃႇၼႆႉ မၼ်းဝႃႈသင် မၼ်းပဵၼ်ႁိုဝ်ဝႆႉ။ မိူဝ်ႈၼႆႉတႄႉ တေၶႆႈၼႄဝတ်ႉထုသၵ်ႉသီႇဢွၼ်ႇဢိတ်းၼိုင်ႈ။ မီးၵူၼ်းလုၵ်ႈၸၢႆးၵေႃႉၼိုင်ႈ ဢူႈမႄႈမၼ်းတႄႉ ပၸ်ႉသီးၶူဝ်းၶွင်ဢုတ်ႉၸႃႇ ၵိၼ်ပေႃးဢမ်ႇသဵင်ႈ ၸၢႆႇပေႃးဢမ်ႇသဵင်ႈ သုင်းပေႃးဢမ်ႇသဵင်ႈ။ ၵူၺ်းၵႃႈ သမ်ႉမီးဝႆႉလုၵ်ႈၸၢႆးဢွၼ်ႇၵေႃႉလဵဝ်။ မိူၼ်ၵႂၢမ်းတႆးႁဝ်းဝႃႈ ၶဝ်ႈဢမ်ႇႁၢဝ်တမ်ၼဵဝ် ဝၢင်း လုၵ်ႈၸၢႆးလဵဝ်ဝႃႈယၢပ်ႇ။ မီးမႃးလုၵ်ႈၸၢႆးဢွၼ်ႇၵေႃႉလဵဝ် ဝႃႈယၢပ်ႇ တိုဝ်ႉၵႂၢမ်းယၢပ်ႇဢီး ႁဵတ်းယၢပ်ႇဢီး ၵႂႃႇၵႂႃႇယၢပ်ႇဢီး ၵိၼ်ၵိၼ်ယၢပ်ႇဢီး တေႃႇတေႃႇယၢပ်ႇဢီး လွင်းလွင်း ႁဵတ်းၵႃႈပဵၼ် ၶွင်ပိူဝ်ႈပဵၼ်လုၵ်ႈၵူၼ်းမီးလႃႈ။ ၽႂ်ၵေႃႈဢမ်ႇႁတ်းထႃႉ ၽႂ်ၵေႃႈဢမ်ႇႁတ်းဝႃႈ ၽႂ်ၵေႃႈဢမ်ႇႁတ်းၼႄ ၵႃႈၶႂ်ႈႁဵတ်း။ ပေႃးမႃးယွၼ်းငိုၼ်းဢဝ် ပေႃးၼႆ ပေႃးမႄႈဢမ်ႇပၼ် ပေႃးၼႆ လႃႇလႃႇလင်လင် လၢၵ်ႈလၢၵ်ႈၸၼ်ၸၼ် ယဝ်ႉယဝ်ႉတမ်တမ် မႄႈၶဝ် မႄႈၵေႃႈဢမ်ႇၸၢင်ႈႁႂ်ႈပၼ်ၵႂႃႇႁေ ႁူႉယူႇယဝ်ႉ တီႈၵႂႃႇၵိၼ်လဝ်ႈ တီႈၵႂႃႇသူႇယႃႈ တီႈၵႂႃႇႁဵတ်းၼၼ်ႁဵတ်းၼႆ ႁူႉ ဢမ်ႇလႆႈ ပေႃးဢမ်ႇပၼ်ၵေႃႈ သမ်ႉတေယဝ်ႉယဝ်ႉတမ်တမ် ၵူၼ်းထဝ်ႈ ႁဵတ်းၼႆမႃးယူႇ ၵူႈဝၼ်း ၵူႈဝၼ်း။ မႄႈၶဝ်ဝႃႈ လုၵ်ႈၸၢႆး လုၵ်ႈၸၢႆး တိုၼ်းပႆႇမေႃႁဵတ်းမေႃႁႃ မေႃၵျၢမ်ႇမေႃပွင်ႁႃ ၵူၺ်းပႄႉမႃးမူၺ်ႇ ပေႃးပဵၼ်ၼႆ ပႄႉမႃးၸၢႆႇ ပေႃးပဵၼ်ၼႆ။ တၢၼ်ႇတၢၼ်ႇမၼ်းၼႆႉ ၸိူင်ႉၼၼ်ၸိူင်ႉၼႆ ပေႃးၼႆ မၼ်းၼၢႆးထဝ်ႈမႂ်း ႁူႉသင်ပဵၼ်ၼႆ မီးၼႆၼႆ ယွၵ်ႈယွၵ်ႈတမ်တမ် လႃႇလႃႇလင်လင်။ ထိုင်ၼင်ႇဝၼ်းၼိုင်ႈမႃးၵမ်းၼႆႉ ပေႃးပဵၼ်ၸိူင်ႉၼႆ ငိုၼ်းၶမ်းၼႆႉ လႆႈယွၼ်းသူၸၢႆႇၼႆ တုၵ်ႉၶၼႆႉ လႆႈၶၢမ်ႇတၢင်းသူထႃႉသူဝႃႈ ႁႂ်ႈၸင်ႇတေလႆႈၸၢႆႇငိုၼ်း။ မႃးငိုၼ်းၶႂ်ႈၼႆႉၼိုင်ႈ ၵဝ်တေၵႂႃႇႁႃဢဝ်၊ မႃးပၼ်ၵေးလၢင်းဢဝ် ၵဝ်တေၵႂႃႇၵႃႉဢဝ်။ ဢလူဝ်း လုၵ်ႈၸၢႆး မႂ်းၸၢင်ႈလုၵ်ႉၵႂႃႇၵႃႉဢီႈသင်၊ ငိုၼ်းၵိၼ် ငိုၼ်းၸၢႆႇပေႃးဢမ်ႇသဵင်ႈ ၶဝ်ႈၵိၼ်ပေႃးဢမ်ႇသဵင်ႈ ၶူဝ်းၶွင်ပၸ်ႉၸီးဢုတ်ႉၸႃႇ သုင်းပေႃးဢမ်ႇသဵင်ႈ တႃႇၼႆႉ မႂ်းသမ်ႉတေဝႃႈ ၵႂႃႇႁႃၵႃႉလူဝ်ႇၵႃႉဢီႈသင်၊ ၸင်ႇမီးလၢႆၵေႃႉၵေႃႈ ဢမ်ႇၸႂ်ႈ မီးမႂ်းၵေႃႉလဵဝ်ၵူၺ်း တေလႆႈသၢင်ႈၼႃႇ ယွၼ်းၵိၼ်သူယၢပ်ႇၼၼ်ႉၽႅဝ်။ ပေႃးယွၼ်းငိုၼ်းသူၵေႃႈ ပွင်ႉပွင်ႉထႃႉထႃႉ ၵႂႃႇႁႃဢဝ်ၵႂႃႇၵူၼ်းၸၢႆးၼင်ႇ ယွၼ်းၵမ်းလႂ်ၵေႃႈ မႄႈၶဝ်ဢမ်ႇၶႂ်ႈပၼ်။ ပေႃးဢမ်ႇပၼ် ပေႃးၼႆ ၼၢႆးထဝ်ႈၼႆႉ မႂ်းပႄႉမႃးထီႇ မႂ်းပႄႉမႃးၼဵဝ် ငၢမ်းယဝ်ႉငၢမ်းတမ် ပၼ်ၼႆ မႂ်းတေပၼ် ဢမ်ႇပၼ် ဢမ်ႇၸၢင်ႈႁိုဝ် ၼၢႆးထဝ်ႈ လုၵ်ႈၵေႃႈလုၵ်ႈ လိူတ်ႈမၢၵ်ႇႁူဝ်ၸႂ် ၵႃႈလႆႈထူပ်းပၼ်။ ပေႃးဝႃႈထူပ်းပၼ်ယဝ်ႉ ပေႃးၼႆ ၵႂႃႇမိူဝ်းႁဵတ်းသင် ၵႂႃႇမိူဝ်းသိုဝ်ႉႁိူဝ်းသၢင်ႇၽေႃး ဢဝ်ငိုၼ်းၼၼ်ႉ မိူဝ်းသိုဝ်ႉႁိူဝ်းသၢင်ႇၽေႃး ႁွင်ႉတူၺ်းၵေႃႉတူၺ်းသေႇ ၵူၼ်းတင်းယႂ်ႇတင်းၼမ် ၵႂႃႇ ႁဝ်းၵႂႃႇၵႃႉ တၢင်ႇဝၢၼ်ႈတၢင်ႇမိူင်း သူၵႂႃႇၸွမ်းၵဝ် ၽၢႆ ၵမ်ႈၽွင်ႈမေႃၽၢႆႁိူဝ်း ၵမ်ႈၽွင်ႈမေႃသိုဝ်ႉ ၵမ်ႈၽွင်ႈမေႃၶၢႆ သိုဝ်ႉ ၵုၼ်ႇၵႃႉတၢင်းၶၢႆသႂ်ႇႁိူဝ်း ဢွၼ်ၵၼ်ၵႂႃႇ ၵႂႃႇ ပေႃးၼႆ ထိုင်တီႈၵႂႃႇယဝ်ႉ ၵႂႃႇၽႅဝ်ၼႂ်းၵၢင်ၼမ်ႉ သမုတ်ႉတရႃႇလူင်ၼၼ်ႉ လူမ်းလၢင်းသႅင်းလူင်မႃးထိပ်ႇတိူဝ်ႉသႂ်ႇ ၽၢင်ႉသႂ်ႇ ဢဝ်ႁိူဝ်းၶဝ်ႁၵ်းတႅၵ်ႇလႅဝ်ပႅတ်ႈ။ ပေႃးႁိူဝ်းႁၵ်းတႅၵ်ႇလႅဝ် ၸူမ်ၼမ်ႉပႅတ်ႈယဝ်ႉ ပေႃးၼႆ ဢၼ်လွတ်ႈၵေႃႈလွတ်ႈ ဢၼ်လွတ်ႈၵေႃႈဢမ်ႇလွတ်ႈ ဢွၼ်ၵၼ်ၸူမ်ၼမ်ႉတၢႆ။ မၼ်းၸၢႆးတႄႉ ဢမ်ႇၸၢင်ႈႁိုဝ်ၼႆ ၸင်ႇၵႂႃႇမိူဝ်းတၢဝ်းလႆႈ ပႅၼ်ႈဢွၼ်ႇပွတ်းၼိုင်ႈ ၸင်ႇဢဝ်တူဝ်မၼ်းဝၢင်းသႂ်ႇၼိူဝ်ပႅၼ်ႈၼၼ်ႉ ႁႂ်ႈလႆႈလူၺ်း လူၺ်းၸွမ်းၼမ်ႉၵႂႃႇတိၵ်းတိၵ်း၊ ၶဝ်ႈဢမ်ႇလႆႈၵိၼ် သင်ဢမ်ႇလႆႈၵိၼ် လွင်ႈၸွမ်းၼမ်ႉလူင်းၵႂႃႇ ၵႂႃႇ ၵႂႃႇ မိူဝ်းၽႅဝ်ဢၼ်ႁွင်ႉဝႃႈ သမုတ်ႉတယႃႇၵၢၼ်းၶျေႇ။ ၵႃႈတီႈ ၽင်ႇၼမ်ႉ သမုတ်ႉတရႃႇၼၼ်ႉ ၵုၼ်ႁၢတ်ႇသၢႆးလူင်ၼၼ်ႉ ႁိူဝ်ႉၼႆႉၼႃႇ ၵမ်းၼႆႉ ပေႃးႁိူဝ်ႉၼႆႉၼႆႉ ဝႃႈၼႆ မိူဝ်းၼွၼ်းပႅတ်ႈတီႈၵုၼ်ႁၢတ်ႇသၢႆးၼၼ်ႉ လိုမ်းတူဝ် ၶဝ်ႈၵေႃႈဢမ်ႇလႆႈၵိၼ်။ ၵမ်းၼႆႉ ဢၼ်ပဵၼ် ဝေႇမႃႇတိၵ ပိတ်ႉတႃႇ ဢၼ်ဝႃႈပဵၼ်ၼၢင်းယိင်း ၶဝ်ယူႇၵႃႈတီႈလႅၼ် ပဵၼ်ပႄႉၼမ်ႉသမုတ်ႉတရႃႇၼႃႇ သမုတ်ႉတရႃႇၵၢၼ်းၶျေႇၼႃႇ ၶဝ်ဢွၼ်ၵၼ်မႃးဢၢပ်ႇၼမ်ႉ။ ၵူၼ်းၸၢႆးမီးႁႄႉၵေႃႈ မီးၼၢင်းယိင်းလၢႆလၢႆ။ ၽီပိတ်ႉတႃႇၼႆႉၵေႃႈဝႃႈ ၵႂၢမ်းတႆးႁဝ်းတႄႉ မႃးဢွၼ်ၵၼ်မႃးဢၢပ်ႇၼမ်ႉ မႃးႁၼ်မၼ်းၼႃႇ။ ပေႃးမႃးႁၼ်မၼ်းၼႃႇ ပေႃးၼႆ ဢူဝ်း ၼႆႉပဵၼ်ၵူၼ်း ပဵၼ်ၵူၼ်းဢိူဝ်ႈၼႃႇ။ သမ်ႉပဵၼ်ဢီႈသင် သမ်ႉပဵၼ်ၵူၼ်းၸၢႆး။ ဢႃးလူဝ်း ၼႂ်းမိူင်းႁဝ်းၼႆႉ ၵူၼ်းၸၢႆးမီး၊ ႁဝ်းမီးသုၼ်ႇ ႁဝ်းမီးလၢပ်ႇ ၵဝ်ၵေႃႈတေဢဝ် မႂ်းၵေႃႈတေဢဝ် ၵဝ်ၵေႃႈၶႂ်ႈလႆႈ မႂ်းဢဝ် မႂ်းၵေႃႈၶႂ်ႈလႆႈ။ ဢိူဝ်ႈ ၽႂ်လႆႈဢဝ် ႁဝ်းဢဝ်မိူဝ်းသၢၵ်ႈၼၢင်းႁဝ်း ၶဝ်မီးဝႆႉ ၼၢင်းႁေႃၶမ်းၶဝ် သြႃႇၶဝ် ငဝ်ႈၶဝ်ၵႂႃႇ။ ၵမ်းၼႆႉ ၶဝ်ၶွၼ်ႈၶွၼ်ႈႁႂ်ႈဢဝ်လုၵ်ႉမႃး ၽိူဝ်ႇမိုၼ်းတႃမႃး ပေႃးၼႆ မႃးႁၼ်ပဵၼ်ၼၢင်းဢွၼ်ႇႁၢင်ႈလီ ၵူႈၵေႃႉ။ ၵမ်းၼႆႉၼႆႉ ၸူဝ်းမၼ်းမိူဝ်းဢဝ် ၵမ်းၼႆႉ ႁႃႉ ၵဝ်တႄႉ သင်ႇတေႃႇဢဝ် ၵမ်းၼႆႉမႃး ႁိူဝ်းတႅၵ်ႇၵေႃႈ ဢမ်ႇတႅၵ်ႇလၢႆ၊ ႁိူဝ်းလႅဝ်ၵေႃႈ ဢမ်ႇလႅဝ်လၢႆ၊ လွင်ႈၼမ်ႉၵေႃႈ ဢမ်ႇလွင်ႈလၢႆ လႆႈမႃးၺႃး ဢၼ်ၶိုၵ်ႉၶမ်မၼ်းၼႃႇ ၼေႃႈ ၸီႉၸိမ်ႇ ၵူၼ်းမိူင်းၵၢင်ၼႆႉ ၺႃးဢဝ်ၵမ်းၼႆႉ ပဵၼ်ၼၢင်းႁၢင်ႈလီလူင်လွၼ်ႉလွၼ်ႉ ဢွၼ်မၼ်းမိူဝ်းၵႂႃႇ။ ပေႃးမိူဝ်းဝႃႈၼႆ ဢဝ်မိူဝ်းသၢၵ်ႈပၼ်ၼၢင်းႁေႃၶမ်းၶဝ် ဝေႇမႃႇတိၵပိတ်ႉတႃႇ ပဵၼ်ပိတ်ႉတႃႇ ပေႃးမိူဝ်းသၢၵ်ႈပၼ် ၸွမ်းၼင်ႇ လေႃးၵၼိယႃႇမ လေႃးၵထမ်ႇမတႃႇ ၵႃႇမၵုင်ႇ ဢႃႇယုင်ႇတြႃး ပျေႃႇပႃးမူၼ်ႈၸႂ် တူၺ်းႁၢင်ႈတူၺ်းႁေႃတူၺ်းႁိူၼ်းၶဝ်ၵေႃႈ ပဵၼ်ႁေႃငိုၼ်းႁေႃၶမ်း ပဵၼ်ႁေႃငိုၼ်းလူင်လွၼ်ႉလွၼ်ႉ ဢဝ်ငိုၼ်းလူင်ၶဵၼ်ႁဵတ်း သမ်ႉပေႃးလိူမ်ႈယၢတ်ႈယႃႈ ႁဵတ်းၼႆယဝ်ႉ ၸၢမ်ႇ ၸၢမ်ႇႁႄႉယဝ်ႉ ၵမ်းၼႆႉ မိူင်းၼႆႉ ၵႅပ်ႈႁိုဝ် ၵႂၢင်ႈႁိုဝ် ၵႆႁိုဝ် ၸမ်ႁိုဝ် ၵေႃႈဢမ်ႇႁူႉ ၵေႃႈတေလႄႇတူၺ်းၵွၼ်ႇ လၢတ်ႈၶဝ်ႁႄႉ ၵေႃႈတေၵႂႃႇလႄႇ သမ်ႉလႄႇလူင်းၵႂႃႇ ပေႃးလႄႇလူင်းၵႂႃႇ သမ်ႉၵႂႃႇမိူဝ်းၺႃးထႅင်ႈ ၵမ်းၼႆႉ ပဵၼ်ဢဝ်ၶမ်းႁဵတ်းဝႆႉ ႁၢင်ႈၶဝ် ႁေႃၶဝ် ႁိူၼ်းၶဝ် ယေးၶဝ် ပဵၼ်ၼၢင်းပိတ်ႉတႃႇ ၸိူဝ်းၼႆႉၵေႃႈ ႁဵတ်းၵႂႃႇ ၸိူဝ်းၼႆႉၵေႃႈ ဢွၼ်ၵၼ်ယိမ်ၵၼ်ႁႄႉ ဢဝ်ႁဵတ်းၸဝ်ႈႁဵတ်းၽူဝ်ၶဝ်ႁႄႉ ပျေႃႇပႃး ၵႃႇမၵုင်ႇ ဢႃႇယုင်ႇတြႃး ၸၢမ်ႇၸႃးၵၼ်ၼႆယဝ်ႉ ဢိမ်ႇယဝ်ႉ ၵမ်းၼႆႉသမ်ႉ ဢိမ်ႇယဝ်ႉ သမ်ႉၶိုၼ်းၵႂႃႇလႄႇထႅင်ႈ ၵႂႃႇႁႃထႅင်ႈ သမ်ႉၵႂႃႇၺႃး ဢၼ်ပဵၼ်ၽၢၼ်ႇ ပဵၼ်မၢၼ်ႇ ပဵၼ်ၸီႇ ဢဝ်သႅင် ႁဵတ်းဝႆႉ ႁၢင်ႈၶဝ် ႁေႃၶဝ် ႁိူၼ်းၶဝ် သမ်ႉပေႃးလိူမ်ႈယၢတ်ႈယႃႈ။ ၼၼ်ႉၵေႃႈ ပေႃးမိူဝ်းၽႅဝ်ၵၼ်ၼၼ်ႉၼႆၵေႃႈ ၶဝ်ဢွၼ်ၵၼ်ႁွင်ႉၵၼ်ၼႆလႄႈ ဢဝ် ႁဵတ်းၸဝ်ႈႁဵတ်းၽူဝ်ႁႄႉလႄႈ ၸၢမ်ႇ ၸီႉၸိမ်ႇ ဢၼ်ၼႆႉၵေႃႈ ပႆႇပဵင်းပေႃးတႃႇၸႂ် တေမီးထႅင်ႈဢၼ်ၵျႃႉႁိုဝ် ႁဵတ်းၼႆယူႇ။ ၶိုၼ်းယွၼ်းဢၶႂၢင်ႉႁႂ်ႈ ၵေႃႈတေၶိုၼ်းၵႂႃႇႁႃထႅင်ႈ ၵႂႃႇ ဝၢႆးၵႂႃႇထႅင်ႈၵမ်းၼႆႉၼႆႉ ပွၵ်ႈၵမ်းသီႇၼႆႉ ပေႃးၼႆၵေႃႈ မိူဝ်းႁၼ် ႁၢင်ႈလီသေၼၼ်ႉ ပၢၵ်ႇပုၼ်ႈႁဵင်ၽွၼ်း တီႈယူႇတီႈၵိၼ်တီႈၼွၼ်း ႁၢင်ႈၽၢင် တူၺ်းပၢၼ်းၵုမ်းဢၼ်ၶဝ်တိုဝ်းၼၼ်ႉၵူၺ်းၵေႃႈ တႃပေႃးဢမ်ႇၶႂ်ႈမိုၼ်းလႆႈ သမ်ႉပေႃးလိူမ်ႈမႃး ပဵၼ်ၸိူင်ႉပဵၼ်ၼၢင်း ပဵၼ်ႁၢင်ႈပဵၼ်ႁေႃ တိုဝ်းဝႆႉႁင်းၽႂ်ႁင်းမၼ်း။ မၼ်းယွၼ်းၶဝ်ႈၵႂႃႇၼႂ်းဝၢင်းၶဝ် မီးၵူၼ်းပႂ်ႉဝၢင်းၵေႃႈ မႂ်းယႃႇပေၶဝ်ႈ မႂ်းယႃႇပေၶႂ်ႈၶဝ်ႈၼႂ်းၼႆႉ။ ဢလူဝ်း ႁဵတ်းသင်ၶဝ်ႈဢေႃႈ ၵဝ်ၸၢင်ႈဢၵူဝ်သင်။ ဢလူဝ်း ၵဝ်ၶႂ်ႈၵႂႃႇတိုဝ်းပၢၼ်းၵုမ်းလူင်ၸိူဝ်းၼၼ်ႉ ၼုင်ႈၶူဝ်းလၢႆႈၶူဝ်းသႅင်လူင်ၸိူဝ်းၼၼ်ႉ လႆႈဢုမ်ႇၸႃႉ လႆႈတႄႉလႆႈ မၼ်းလီ မႂ်းယႃႇပေၵႂႃႇ ဢမ်ႇလႆႈ ပၼ်ၵဝ်ၵႂႃႇ။ ပေႃးၵႂႃႇယဝ်ႉဝႃႈၼႆ ဢမ်ႇၸၢင်ႈပၼ်မၼ်းၶဝ်ႈၵႂႃႇ။ ပေႃးမၼ်းၶဝ်ႈၵႂႃႇယဝ်ႉ ပေႃးၼႆ ပၢၼ်ၵုမ်းလူင် ဢၼ်သုပ်းႁူဝ်ၼၼ်ႉ မႃးသုပ်းပၼ်မၼ်း။ ပေႃးသုပ်းပၼ်မၼ်းယဝ်ႉ ပေႃးၼႆ ပၢၼ်ၵုမ်းလူင်ၼၼ်ႉ ပၼ်ပဵၼ်ဢီႈသင်၊ ပဵၼ်မိတ်ႈ ပဵၼ်ႁွၵ်ႇ ပဵၼ်လၢပ်ႇ ႁႂ်ႈလႆႈပၼ် တိၼ်ႇတူင်းတႃး ဢၼ်ၵႂၢမ်းမၢၼ်ႈၶဝ်ဝႃႈ ပၢတ်ႇၵွၵ်းႁူဝ်မၼ်းဢွၵ်ႇတိၵ်းတိၵ်း လိူတ်ႈၵေႃႈၽုင်ႉဢွၵ်ႇတိၵ်းတိၵ်း၊ ပၢတ်ႇၵွၵ်းႁူဝ်တိၵ်းတိၵ်း လိူတ်ႈၵေႃႈၽုင်ႉဢွၵ်ႇတိၵ်းတိၵ်း ဢမ်ႇတၢႆဢမ်ႇလိပ်း ႁႂ်ႈလႆႈၶၢမ်ႇ ၶၢမ်ႇ။ ဢေႃႈ မိူဝ်ႈၵႆႈၵဝ်တူၺ်းတႄႉ ပဵၼ်ၵႃးပၢၼ်ၵုမ်းသႅင် ပၢၼ်ၵုမ်းၶမ်းလူင် သမ်ႉပေႃးလိူမ်ႈယၢတ်ႇယၢတ်ႇ။ ဢၵျွင်းဝႃႈ ဢၼ်ထၢင်ႇဢွၵ်ႇမႃးၼၼ်ႉ ဢၼ်လိူမ်ႈယၢတ်ႇယၢတ်ႇၼၼ်ႉ ဢၵျွင်းဝႃႈ ပဵၼ်လိူတ်ႈၵွၵ်းႁူဝ် ထၢင်ႇဢွၵ်ႇမႃး။ ၵူၼ်းၶၢမ်ႇဢပျတ်ႈ ၵူၼ်းၶၢမ်ႇဝူတ်ႈ ၵူၼ်းၶၢမ်ႇတၢမ်ႇ ၸိူဝ်းၼၼ်ႉ ၵႂႃႇၶၢမ်ႇၵၼ်ၼၼ်ႉ တိၼ်ႇတူင်းငယေးၼႆႉ ပႃးၸိၵ်းႁူဝ် လိူတ်ႈပေႃးထၢင်ႇ ပေႃးယွႆႈ ပေႃးလႅင်။ ၼႂ်းတႃမၼ်းတူၺ်းတႄႉ ပဵၼ်ၶူဝ်းငိုၼ်း ၶူဝ်းၶမ်း ၶူဝ်းလၢႆႈ ၶူဝ်းၽႄး ၶူဝ်းသႅင် ႁွႆႈဝႆႉ။ ၽိူဝ်ႇၵႂႃႇႁဵတ်းတူၺ်းတႄႉ ၽိူဝ်ႇၵႂႃႇတိုဝ်းတူၺ်းတႄႉ ပေႃးၼႆ ပဵၼ်လိူတ်ႈပဵၼ်ယၢင် တင်းတူဝ်တင်းၶိင်း ၸဵပ်းၵေႃႈ ႁွင်ႉၵေႃႈ ဢမ်ႇၸၢင်ႈႁဵတ်း ၽႂ်မႃးၵႄႇသေ ဢမ်ႇမီးၽႂ်မႃးၵႄႇသေ။ ၸိူဝ်းၼႆႉ ပိူၼ်ႈႁွင်ႉဢီႈသင် ပေႃးၼႆ ဝေႇမႃႇတိၵ ပိတ်ႉတႃႇ။ ပေႃးၵၢင်ဝၼ်း ၸၢမ်ႇၸီးၸိမ်ႇ မိူၼ်ၼင်ႇၸိူင်ႉၵူၼ်းႁဝ်း ၸၢမ်ႇၸီးၸိမ်ႇ။ ပေႃးၵၢင်ၶမ်ႈ ၽႂ်မီးဝူတ်ႈဢၵျွင်းၸိူင်ႉႁိုဝ်ၵေႃႈ လႆႈၵႂႃႇၶၢမ်ႇဢပျတ်ႈ။ လူဝ်ႇပိူၼ်ႈထိုဝ်ႁႃႉၵေႃႈ ပိူၼ်ႈတေထိုဝ်၊ လူဝ်ႇပိူၼ်ႈပေႃႉႁႃႉၵေႃႈ ပိူၼ်ႈတေပေႃႉ၊ လူဝ်ႇပိူၼ်ႈႁႅမ်ႁႃႉၵေႃႈ ပိူၼ်ႈတေႁႅမ်၊ လူဝ်ႇပိူၼ်ႈပိင်ႈႁႃႉၵေႃႈ ပိူၼ်ႈတေပိင်ႈ၊ လူဝ်ႇပိူၼ်ႈၸီႇႁႃႉၼႆၵေႃႈ ပိူၼ်ႈတေၸီႇ၊ လူဝ်ႇမႃၶူပ်းႁႃႉၼႆၵေႃႈ မႃတေၶူပ်း။ တင်းၶမ်ႈတင်းၶမ်ႈ လႆႈၶႃႈၶၢမ်ႇ တေႃႇဢႃႇယုင်ႇပေႃးတွၵ်ႇ။ ပေႃးဢႃႇယုင်ႇတွၵ်ႇယဝ်ႉ ပေႃးၼႆ ဢပျတ်ႈဢၼ်ၶဝ်ၶၢမ်ႇၼၼ်ႉ ပူၼ်ႉဢႃႈ ယဝ်ႉဢႃႈ မိူင်းလႅင်းဢႃႈ ၶိုၼ်းပဵၼ်တူဝ်လီတူဝ်ငၢမ်း ၶိုၼ်းမႃးႁေႃၽႂ်ႁိူၼ်းမၼ်း ၶိုၼ်းမႃးၸၢမ်ႇၸီးၸိမ်ႇ။ ႁဵတ်းၼႆၼႆႉ ၶၢဝ်းတၢင်းၵႃႈႁိုဝ်လႃႇၼႆ မိူၼ်ၼင်ႇၼႄဝႆႉမိူဝ်ႈၵႆႈ 60,000 ပီၼႆႉ တၵႃႇၶဝ် တီႈပႄႉတီႈၼိုင်ႈၶၢမ်ႇမႃး မိူင်းၵူၼ်းဢွၼ်ႇႁဝ်းၼႆႉ သမ်ႉဝႃႈ 60 ပီ 50 ပီ 60 ပီ 70 ပီ ယၢဝ်းၼႆႉ ယၢဝ်းၼႆႉ သိၼ်သီႇလ သိၼ်ထမ်း ဢၼ်ၵူၺ်း တေဢမ်ႇထိင်းလႆႈ ၵုမ်ႇႁဵတ်းၵၢၼ်ဢၵုသူဝ်ႇ လဵင်ႉၸီႇဝိတ ဢသၢၵ်ႈႁူဝ် ပေႃးၵႂႃႇၶၢမ်ႇမႃးၼႆႉ 60,000 ပီ ပေႃးၼႆ ၸင်ႇၵိုင်ႇၵၼ်ႁႃႉ ဢမ်ႇၵိုင်ႇႁႄႉဢိတ်း သမ်ႉႁဵတ်းသင် ဢမ်ႇၸႂ်ႈလႄႈဝႃႈ ပရိယေႇတၼဝၼ်ႇသႃႇ သမုတိယဝၼ်ႇတထွႃႇ ပုၼ်ႈတႃႇတွင်ႉဢွၼ်ႇၸဝ်ႈၵဝ်ႇ ယိင်ႈၶိုပ်ႈၵူၺ်း ဢမ်ႇၸႂ်ႈ။ 1 ၶိုပ်ႈတူဝ်ၸဝ်ႈၵဝ်ႇ၊ 2 ၶိုပ်ႈမေး၊ 3 ၶိုပ်ႈလုၵ်ႈ၊ 4 ၶိုပ်ႈလၢၼ် ႁဵတ်းၼႆလူင်းမႃး ပဵၼ်လၢႆထွႃႇယဝ်ႉၼႆႉ ပဵၼ်လၢႆၶိုပ်ႈဢႃႈ။ တႄႉ ၵမ်းၼႆႉၼႆႉ ႁဵတ်း ပေႃးၼႆ ၼင်ႇႁိုဝ်ပေႃးတေၵျႃႉ ၼင်ႇႁိုဝ်ပေႃးတေလီ ၼင်ႇႁိုဝ်ပေႃးတေမၢၵ်ႈတေမီး ပေႃးၼႆ ဢဝ်လၢႆး ဢဝ်မဵဝ်းမဵဝ်း ဢၵုသူဝ်ႇ သႂ်ႇတူဝ်ႁေလႄႈ ႁဵတ်းလဵင်ႉတူဝ်ၸဝ်ႈၵဝ်ႇသေယဝ်ႉ ဢမ်ႇၵႃး ႁဵတ်းလဵင်ႉလုၵ်ႈလဵင်ႉမေး ႁဵတ်းလဵင်ႉၸဝ်ႈလဵင်ႉၽူဝ် ဢမ်ႇႁူႉဢဝ်လၢႆးဢီႈသင်ႁဵတ်းႁူႉ။ မိူဝ်ႈႁဵတ်းတႄႉ မႃးႁူမ်ႈၵၼ်တႄႉ မီးႁႃႈၵေႃႉၵေႃႈ ႁူမ်ႈၵၼ်ၵိၼ်ႁႃႈၵေႃႉ၊ မီးႁႃႈၵေႃႉၼႆၵေႃႈ ႁူမ်ႈၵၼ်ၸၢမ်ႇတင်းႁႃႈၵေႃႉ။ ပေႃးထိုင်လူဝ်ႇတႅၼ်းၼီႈၸႃႉၼႆ ပေႃးၼႆ လၢႆၵေႃႉလႆႈၵႂႃႇတႅၼ်း ၵေႃႉလဵဝ်ဝႆႉ။ မႄႈသူမႃးတႅၼ်းၸွႆႈႁဝ်းလႄႈၼႆလႆႈႁႃႉ၊ လုၵ်ႈၸၢႆးမႃးတႅၼ်းၸွႆႈဢူႈလႄႈၼႆလႆႈႁႃႉ၊ လုၵ်ႈယိင်းမႃးတႅၼ်းၸွႆႈဢူႈၼႆလႆႈႁႃႉ။ တေႃႇမိူဝ်ႈၵႂႃႇၵူၺ်း ၸွင်ႇပိူၼ်ႈၵႂႃႇၸွမ်းႁဝ်းႁိုဝ်။ ၵေႃႉလဵဝ်ၵူၺ်းႁိုဝ်၊ ၵေႃႉလဵဝ်ၵူၺ်း။ ၸင်ႇဝႃႈ ၸိူဝ်းၼႆႉၼႆႉ ၵွပ်ႈပိူဝ်ႈဢီႈသင်ၼႃႇ၊ ဢႃႇယုင်ႇ ၵႃႇမၵုင်ႇ တြႃးလူင်ၼႆႉၼႆႉ လီၵူဝ်ႁႃႉ ဢမ်ႇလီၵူဝ်ႁႃႉ။ လီၵူဝ် ပေႃးတၼ်းမၢၵ်ႇၽဵတ်းဢဝ်ၼႃႇ၊ လီၵူဝ် ပေႃးတၼ်းမၢၵ်ႇၽဵတ်းဢဝ် ယိင်ႈၽဵတ်းယိင်ႈလီၵိၼ်။ မၼ်းပဵၼ်ၼၼ်ၼႃႇ။ ၵမ်းၵမ်းဝႃႈ ၶႂ်ႈၵိၼ်ၼမ်ႉၽိတ်ႉၽူႈတိၵ်းတိၵ်း။ သမ်ႉဝႃႈ မၢၵ်ႇၽဵတ်းမၼ်းၽဵတ်းလီမႃး၊ ယိင်ႈၽဵတ်းယိင်ႈလီၵိၼ်။ ၼႆၵေႃႈ ၸိူင်ႉၼင်ႇၼၼ်ၼႃႇ။ ငႃးပႃး ဢႃႇယုင်ႇ ၵႃႇမၵုင်ႇ ဢႃႇယုင်ႇလူင်ႁႃႈပႃး ဢၼ်ၼႄဝႆႉမိူဝ်ႈၵၢင်ၼႂ်ၼၼ်ႉ ၼႄႁႃႉ ၼႄ ၵမ်းၼႆႉၼႆႉၼေႃႈ ၼႄ ပဵၼ်ဢီႈသင် ပေႃးၼႆ ဝႃႈတူၺ်းလူး။ ယူႇပႃႇယုင်ႇ တတႃႇယုင်ႇ ၵၼ်ႇတႃႇယုင်ႇ ယတႃႇယုင်ႇ ၽေႃးတပႃႇယုင်ႇ ထမ်ႇမႃႇယုင်ႇ လၢႆပႃးၼႆႉ။ မိူဝ်ႈၵႆႈမိူဝ်ႈၵၢင်ၼႂ်ၼၼ်ႉ ၼႄဝႆႉ ၸၵ်ႉၶု တေႃးတ ၵႃႇၼ ၸီႇဝႃႇ ၵႃႇယ မၼ လၢႆပႃး ႁူၵ်းပႃးၼေႃႈ။ ၼႆႉ ယူႇပႃႇယုင်ႇ တထႃႇယုင်ႇ ၵၼ်ႇထႃႇယုင်ႇ ရသႃႇယုင်ႇ ၽေႃးတပႃႇယုင်ႇ ထမ်ႇမႃႇယုင်ႇ ဝႃႈတူၺ်းလူး။ ယူႇပႃႇယုင်ႇ တထႃႇယုင်ႇ ၵၼ်ႇထႃႇယုင်ႇ ရသႃႇယုင်ႇ ၽေႃးတပႃႇယုင်ႇ ထမ်ႇမႃႇယုင်ႇ။ ၼႃႈယေႃးၵီႇမႂ်ႇၶဝ်တႄႉ လႆႈႁႃႉ ပႆႇလႆႈႁႃႉ လႆႈဢေႃႈၼေႃႈ။ ပေႃးမိူဝ်ႈထွမ်ႇလႆႈလႆႈ ပေႃးၵမ်းမႃးလိုမ်းဢႃႈ။ ယူႇပႃႇယုင်ႇၼႆႉ ၵႂၢမ်းတႆးဝႃႈသင်၊ ႁၢင်ႈၽႃ။ ၵႂၢမ်းတႆးဝႃႈသင်၊ ဢၼ်ႁူႉၵႂၢမ်းမႃးၼၼ်ႉ တွင်းဝႆႉလီလီ။ ၵႂၢမ်းတႆးဝႃႈသင်၊ ႁၢင်ႈလီၵေႃႈ ႁၢင်ႈၽႃ၊ ႁၢင်ႈၸႃႉၵေႃႈ ၼေႃႈ လီႁၵ်ႉၵေႃႈ လီၸင်းၵေႃႈ ႁၢင်ႈၽႃ။ ၵႃႈဢၼ်တႃႁၼ်တင်းမူတ်းၼႆႉ တေလႆႈဝႃႈသင်၊ ႁၢင်ႈၽႃ။ ၸႂ်ႈ။ ၵႃႈဢၼ်တႃႁၼ်တင်းမူတ်းၼႆႉ တေလႆႈဝႃႈသင်၊ ႁၢင်ႈၽႃ။ ႁၢင်ႈၽႃဢၼ်ၼႆႉၼႆႉ ဢုပမႃႇပျႃးၼႄဝႆႉ မိူၼ်ၼင်ႇ မွၵ်ႇႁၢင်ႈလီၼႆႉ ႁၢင်ႈၽႃႁိုဝ်။ ႁၢင်ႈၽႃၼႆႉၼႆႉ ဢဝ်ၵႂႃႇၼႄႁူ ၸင်ႇႁူႉၸၵ်း၊ ဢဝ်ၵႂႃႇၼႄၶူႈၼင် ၸင်ႇႁူႉၸၵ်း၊ ဢဝ်ၼႄလိၼ်ႉ ၸင်ႇႁူႉၸၵ်း၊ ဢဝ်ၼႄတူဝ် ၸင်ႇႁူႉၸၵ်း။ တေလႆႈၵႂႃႇၼႄၵႃႈလႂ်၊ ၼႄတီႈတႃ ပေႃးၼႆ ႁၢင်ႈၽႃၵေႃႈ မိူဝ်းတူၺ်းႁၼ် ၼေႃႈ။ ယူႇပႃႇယုင်ႇ ႁၢင်ႈၽႃ ၸိူဝ်းၼႆႉ ႁမ်ႉတုၵ်ႉၶၵေႃႈမႃး လွမ်လွမ်လၢတ်ႈဢဝ်ၵူၺ်း ယႃႇပေလၢတ်ႈႁႅင်း။ ဢမ်ႇလႆႈပိဝ်ႉပျႃးႁႃႉၼႆႉ ႁႂ်ႈမၼ်းႁၢင်ႈလီ ပေႃးၼႆ ယူႇပႃႇယုင်ႇ။ ပေႃးႁၢင်ႈလီတီႈတႃ ပေႃးၼႆ ယူႇပႃႇယုင်ႇၼေႃႈ။ ပေႃးမၼ်းႁၢင်ႈလီ ပေႃးၼႆ ဢတုပ။ ပေႃးမၼ်းႁၢင်ႈလီ တေဝႃႈသင်။ ပေႃးဢၼ်ပိူၼ်ႈဢဝ်ၵႂႃႇပႅတ်ႈပႅတ်ႈဝႆႉၼွၵ်ႈဝၢၼ်ႈၼၼ်ႉၼေႃႈ၊ ပေႃးပိူၼ်ႈဢဝ်ပႅတ်ႈဝႆႉၼွၵ်ႈဝၢၼ်ႈၼၼ်ႉ သမ်ႉပဵၼ်ဢီသင်၊ ဢတုပ။ ပေႃးဢၼ်တိုၵ်ႉၶဵၼ်းၽႅၼ်ႇဝႆႉၸိူဝ်းၼႆႉ သမ်ႉဝႃႈ ႁၢင်ႈၽၢင်၊ ယူႇပႃႇယုင်ႇ ႁၢင်ႈၽၢင်။ ဢီသင်ႁၢင်ႈလီ ပေႃးၼႆ ဢဝ်ၽႅၼ်ႇ ဢဝ်လၢႆႈ ဢဝ်ၽေး ဢဝ်ဢီသင် ဢဝ်ငိုၼ်း ဢဝ်ၶမ်း ဢဝ်ၸိင်ႇ မိူဝ်ႈဝႃးႁႃႉ မိူဝ်ႈသိုၼ်းၼႃႇ ၵျေႃႇၺႃႇဝႆႉ ပီႈႁူးၸိင်ႇလူင်းပႆတူၵ်း ႁဵတ်းသင်ၼၼ်ႉ ႁဵတ်းႁၢင်ႈၽၢင်ႁိုဝ်။ ၶႂ်ႈႁၢင်ႈလီဢႃႈ ၶႂ်ႈႁၢင်ႈၸႃႉ ပေႃးႁၢင်ႈလီမႃး ပေႃးၼႆ ယူႇပႃႇယုင်ႇပိူၼ်ႈ ၸႂ်ႈပႃႈႁႃႉ။ ဢပျတ်ႈၼၵ်းၵျႃႉ ႁဵတ်းသင်ပိူၼ်ႈတူၺ်းႁဝ်းႁၢင်ႈလီ ပေႃးႁၢင်ႈလီဢဝ်ပိူၼ်ႈၵျိူၵ်ႈ ပိူၼ်ႈၵျိူၵ်ႈဢဝ်ၶႂ်ႈလႆႈ ႁဝ်းသမ်ႉဢဝ် ဢပျတ်ႈၼၵ်း။ ယႃႇပေႁႅင်းၶႂ်ႈႁၢင်ႈလီ ပျေႃႇၵေႃႈဝႃႈတႄႉ။ ၸိူဝ်းၼၼ်ႉၼႆႉ ယူႇပႃႇယုင်ႇၼႆႉ ယူႇပႃႇယုင်ႇႁေ ၸႂ် ၸႅင်ႈတင်းၸၵ်ႉၶုတႃႁေ ပိူၼ်ႈႁွင်ႉဝႃႈသင်၊ ၸၵ်ႉၶုပထႃႇတယုင်ႇ ဝႃႈၼႆဢႃႈ။ ၸၵ်ႉၶုပထႃႇတယုင်ႇ ဝႃႈၼႆ တႃလႅင်းဢွၼ်ႇၼၼ်ႉၼႃႇ ပေႃးမၼ်းၵႂႃႇမိူဝ်းႁၼ်ႁၢင်ႈဢွၼ်ႇၼၼ်ႉ မၼ်းလူဝ်ႇၵျိူၵ်ႈႁႃႉ၊ ဢမ်ႇၸပ်းၸွႆးႁႃႉ။ တႃဢွၼ်ႇၼႆႉ တႃဢွၼ်ႇၼႆႉ ပေႃးမၼ်းၵႂႃႇမိူဝ်းႁၼ်ဢၼ်ႁၢင်ႈလီ ဝႃႈၼႆ ဢမ်ႇၵျိူၵ်ႈႁႃႉ။ ၸင်ႇဝႃႈ တင်းတႃလႄႈၼႆႉ ၸၵ်ႉၶု ၸႂ်ႈႁိုဝ်၊ တင်းႁၢင်ႈၽၢင် ယူႇပႃႇယုင်ႇ ၶႃႈမႃးထူပ်းတိုၵ်းၺႃးၵၼ် ပဵၼ်သင်၊ ၽတ်ႉတ ဝႃႈၼႆ။ ႁၢင်ႈလီတႄႉ ဝႃႈၼႆ ပဵၼ်သင်၊ ဝေႇတၼႃႇ။ ႁၢင်ႈလီတႄႉ ပဵၼ်ဝေႇတၼႃႇ ဝႃႈၼႆ သုၶဝေႇတၼႃႇ ႁၢင်ႈလီ ၼေႃႈ။ ၵမ်းၼႆႉ ၵွပ်ႈပိူဝ်ႈ သုၶဝေႇတၼႃႇ ႁၢင်ႈလီဝေႇတၼႃႇဢွၼ်ႇၼႆႉ ဝႃႈၼႆၼႆႉ ဢၼ်တရႄႇမၼ်း ၼမ်ႁႃႉ ၼမ်ႁႃႉ။ ဢမ်ႇလႆႈႁႆႈၵေႃႈမၼ်းႁႃႉ၊ ဢမ်ႇလႆႈမႆႈၵေႃႈမၼ်းႁႃႉ၊ ဢမ်ႇလႆႈယွင်ႇၵေႃႈမၼ်းႁႃႉ။ ၼႂ်းလေႃးၵၸိူဝ်းၼႆႉ ပေႃးတေလၢတ်ႈၸေးၸေး တူၺ်းၸေးၸေး ပေႃးၼႆၼႆႉ ဢၼ်ၵႂႃႇၽႅၼ်ၶေႃးတၢႆၵေႃႈ ၵွပ်ႈမၼ်း၊ ဢၼ်ၵႂႃႇဝႅၼ်တူၵ်းၼမ်ႉတၢႆၵေႃႈ ၵွပ်ႈမၼ်းၼၼ်ႉ လီၵူဝ်ဢႃႈ။ ႁဝ်းတေဝႆႉဢိၺတရ ပေႃးမႃးဝူၼ်ႉဢဝ်တြႃးဝူၼ်ႉ ပေႃးၼႆၼႆႉ ဢေႃႈ မၼ်းၽၢႆတႃႇၼႆႈ ၵွင်ႉမၼ်းယႂ်ႇတႃႇၼႆႈ ၼႆ ႁၼ်ႁႃႉ ႁၼ်ႁႃႉ။ ၵွင်ႉမၼ်းယႂ်ႇႁႃႉ ဢမ်ႇယႂ်ႇႁႃႉ။ ဢသိပ်ႉပိၼ်းၼႆႉ ၼႆႉ ၼေႃႈ ဢသိပ်ႉပိၼ်းၼႆႉ ၵႂၢမ်းမၢၼ်ႈၶဝ် ၵွင်ႉမၼ်းယႂ်ႇၼႆႉ ဢမ်ႇယႂ်ႇႁႃႉ ယႂ်ႇႁႃႉ။ ၵူၼ်းတၢႆၵေႃႈ မၼ်းၼမ်ႁႃႉ ဢမ်ႇၼမ်။ ၼႃႇ ၵဝ်ယိမ် ယိမ်ၵဝ် ႁႃႉ။ သင်ဝႃႈ ဢၼ်ၼႆႉၼႆႉ ၵွပ်ႈပိူဝ်ႈဢီႈသင်လႃႇၼႆ ၶႃႈႁူႉဢီႈသင် ၸင်ႇၼႄၵၼ်ၼႆ။ တၢင်းတႃလႄႈ တၢင်းယူႇပႃႇယုင်ႇ မိူဝ်းထူပ်းတိုဝ်ႉၺႃးၵၼ် ပဵၼ်ၽတ်ႉတ ပတိၸ်ႉၸသမုပ်ႉပၢတ်ႈ ဢမ်ႇတႄႇႁႃႉ တႄႇႁႃႉ။ ႁၢင်ႈလီႁၢင်ႈၸႃႉ ဝေႇတၼႃႇ ဢမ်ႇပေႃႇႁႃႉ။ ပေႃးဝႃႈ ၵႂႃႇမိူဝ်းႁၼ်ႁၢင်ႈလီယဝ်ႉ ပေႃးၼႆ မိုတ်ႈၵျိူၵ်ႈမႃး ဢမ်ႇဝႃႈၵူၼ်းၵၼ်ၵူၺ်း ၵႂႃႇႁၼ်ဢီႈသင်ၵေႃႈ ၵႂႃႇႁၼ်မွၵ်ႇဢွၼ်ႇႁၢင်ႈလီၵေႃႈ ဢမ်ႇၶႂ်ႈလႆႈႁႃႉ၊ ဢမ်ႇၵျိူၵ်ႈႁႃႉ။ ဢူဝ်း မွၵ်ႇဢွၼ်ႇၼႆႉ တႃႇလီႁၵ်ႉလႃႈ တႃႇႁၢင်ႈလီလႃႈ ဢမ်ႇဝႃႈႁႃႉ။ ဢၼ်ဝႃႈၼၼ်ႉ ပဵၼ်ၽႂ်။ တၼ်ႇႁႃႇၼေႃႈ။ ဝေႇတၼႃႇလႄႈ ၶၢမ်ႇၸႃးတၢင်းႁၢင်ႈလီဢႃႈ ပေႃးၼႆ တၼ်ႇႁႃႇ မိုတ်ႈၵျိူၵ်ႈႁႃႉ၊ မိုတ်ႈၵျိူၵ်ႈဢႃႈ ပေႃးၼႆ မိူဝ်ႈလႂ်ၵေႃႈ မွၵ်ႇဢၼ်ၼၼ်ႉ ႁၢင်ႈလီဢိူဝ်ႈ၊ မွၵ်ႇမဵဝ်းၼႆႉ ႁွမ်ဢိူဝ်ႈ ပေႃးၼႆၼႆႉ ဢမ်ႇၸွႆးဝႆႉႁႃႉ။ ၸွႆးသပ်းဝႆႉၼၼ်ႉ ၶဵၼ်းၽွတ်ႈဝႆႉၼၼ်ႉ ပဵၼ်ဢီႈသင်။ ဢုပႃႇတၢၼ်ႇ။ ဢုပႃႇတၢၼ်ႇၼႃႇ ဝႃႈၼႆၼႆႉ ၵႃႈဢမ်ႇလႆႈဢမ်ႇၸူး လူဝ်ႇဢဝ်မႃးၽုၵ်ႇၵေႃႈလီ မႃးၽုၵ်ႇ၊ လူဝ်ႇဢဝ်မႃးသွမ်ႈၵေႃႈလီ ဢဝ်မႃးသွမ်ႈ၊ လူဝ်ႇဢဝ်မႃးၼူမ်ၵေႃႈလီ ဢဝ်မႃးၼူမ်၊ လူဝ်ႇဢဝ်မႃးပၵ်းၵေႃႈလီ ဢဝ်မႃးပၵ်း၊ မဵဝ်းလႂ်မဵဝ်းၼၼ်ႉ ဢဝ်မႃးႁႃႉ။ ဝေႇတၼႃႇ ပၸ်ႉၸယႃႇ တၼ်ႇႁႃႇ၊ ၸႂ်ႈ၊ တၼ်ႇႁႃႇ ပၸ်ႉၸယႃႇ ဢုပႃႇတၢၼ်ႇ။ ဢမ်ႇၶွႆႈၶဵၼ်းၽွတ်ႈႁႃႉ။ ဢုပႃႇတႃႇၼ ပၸ်ႉၸယႃႇ ၵႃႇမၽဝ ပေႃးၼႆ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၸႂ်ႈ၊ ဢမ်ႇႁဵတ်းၵၢၼ်မၼ်းႁႃႉၼႆ။ ၵႂႃႇပိတ်းမႃးႁႃႉ ၵႂႃႇဢဝ်မႃးႁႃႉ ၵႂႃႇၶုတ်းမႃးႁႃႉ ၸႃႉၵႂႃႇၸိူဝ်းၼၼ်ႉ ၵႂႃႇသိုဝ်ႉမႃးႁႃႉ ၵႂႃႇလႅၵ်ႈမႃးႁႃႉ ဢမ်ႇႁဵတ်းၵၢၼ်ၼၼ်ႉၸိူဝ်းၼႆႉ။ ၸိူဝ်းၼႆႉႁွင်ႉဝႃႈ ပတိၸ်ႉၸသမုပ်ႉပၢတ်ႈလႄႈ ၼေႃႈ။ ပတိၸ်ႉၸသမုပ်ႉပၢတ်ႈ ႁဵတ်းသင်လႄႈ။ ယၢမ်းၽွင်းတီႈလဵဝ် ယေႃးၵီႇၶဝ် ၼင်ႈၵၢၼ်တြႃး ၼေႃႈ။ ပေႃးၼႃႇ ပေႃးၼႆ ပေႃးသမႃႇထိဢဝ်ၼိမ်မႃးယဝ်ႉ ပေႃးၼႆ ဢႃႇယုင်ႇဢွၼ်ႇ ဢၼ်ၸၢင်ႈႁၼ်ၼႂ်းတႃ ဢမ်ႇပေႃႇႁႃႉ ပေႃႇႁႃႉ၊ ပေႃႇမႃးယဝ်ႉ။ ဢၼ်လီၵူဝ်ၶႂ်ႈပေႃႇၵေႃႈ တေပေႃႇ၊ ဢၼ်လီႁၵ်ႉလီပႅင်း ၶႂ်ႈပေႃႇၵေႃႈ တေပေႃႇ၊ ဢမ်ႇပေႃႇႁႃႉ၊ ပေႃႇ။ ပေႃးပေႃႇမႃးယဝ်ႉ ပေႃးၼႆ ပေႃးပေႃႇ ပေႃးၸႂ်ႁဝ်းၵႂႃႇၸပ်း ပေႃးၼႆ ပဵၼ်ဢုပႃႇတၢၼ်ႇႁႃႉ။ ၸႂ်ၶႂ်ႈလႆႈမႃး ပေႃးၼႆ ပဵၼ်တၼ်ႇႁႃႇႁႃႉ။ ဢၼ်လႆႈၶၢမ်ႇၸႃး ႁၢင်ႈလီႁၢင်ႈၸႃးၼၼ်ႉ ပဵၼ်ဝေႇတၼႃႇႁႃႉ။ ၼႆႉ ၼင်ႈႁႄႉပေႃႇ ၼင်ႈၵၢၼ်တြႃးႁႄႉပေႃႇ ၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼႆႉ တီႈတႃၼႆႉၼႆႉ ပေႃးဝေႇတၼႃႇမၼ်းဝႃႈ တႃႇမၢၼ်ႇယူဝ်းယူဝ်းတႄႉ ႁွင်ႉဝႃႈ ဢုပဵၵ်ႉၶႃႇဝေႇတၼႃႇႁိုဝ်။ ဢုပဵၵ်ႉၶႃႇဝေႇတၼႃႇၼႆသေတႃႉၵေႃႈၼႆ ဢၼ်ႁဝ်းတူၺ်းပိုၼ်ႉတူၺ်းပႅတ်ႈ ႁၼ်ပိုၼ်ႉႁၼ်ပႅတ်ႈၼႆႉ ပဵၼ်ဢုပဵၵ်ႉၶႃႇဝေႇတၼႃႇ။ သင်ၸိူဝ်ႉဝႃႈ မၼ်းၵႂႃႇႁၼ်ႁႂ်ႈလႆႈၸွႆးယဝ်ႉ ဝႃႈၼႆ မၼ်းၸႂ်ႈယဝ်ႉ ဢုပဵၵ်ႉၶႃႇ ၼေႃႈ။ ပဵၼ်သုၶႁႃႉ ပဵၼ်တုၵ်ႉၶႁႃႉ တေမႃးယဝ်ႉ မႃး မႃး။ ၵႃႈတီႈၼႆႈၼႆႉ ႁဝ်းတေလႆႈဢဝ်ဢီႈသင်ၶဝ်ႈလႃႇၼႆ။ ဢေႃႈ တႃၵေႃႈ ပဵၼ်ရုပ်ႈတြႃး၊ ႁၢင်ႈၽၢင်ပဵၼ်သင်၊ ရုပ်ႈတြႃး။ ရုပ်ႈတြႃးမႃးတုမ်ႉၵၼ် သွင်ဢၼ်ပဵၼ်ၽတ်ႉသ ၸႂ်ႈ။ ဝေႇတၼႃႇ ပေႃးၼႆ ၸႂ်ဢမ်ႇလႆႈမႃးႁႃႉ၊ ၸႂ်ဝေႇတၼႃႇၶၢမ်ႇၸႃး ဢမ်ႇမီးႁႃႉ၊ ၼၢမ်ႇတြႃးဢမ်ႇပေႃႇႁႃႉ။ ၼႆႉ ၵႃႈတီႈၼႆႈ ဢေႃႈ ၽတ်ႉသၶႃႈ ထူပ်းၺႃး ဝေႇတၼႃႇလႄႈၶၢမ်ႇၸႃး သုတိဝေႇတၼႃႇ။ ဢေႃႈ ၼႆႉ ၸႂ်လီႁၵ်ႉပေႃႇ၊ ၸႂ်လီၸင်းပေႃႇ၊ ၸႂ်လီၶႂ်ႈလႆႈပေႃႇ၊ ၸႂ်ၵူဝ်ပေႃႇ။ မၼ်းပေႃႇဢၼ်လီၵူဝ်ၵေႃႈ ဢမ်ႇၵူဝ်ႁႃႉ၊ မၼ်းပေႃႇဢၼ်လီႁၵ်ႉၵေႃႈ ဢမ်ႇႁၵ်ႉႁႃႉ၊ မၼ်းပေႃႇဢၼ်လီၸင်းၵေႃႈ ဢမ်ႇၸင်းႁႃႉ၊ ၸင်းႁႃႉ။ ၼႆႉ မိူဝ်ႈမၼ်းပေႃႇမႃးၼၼ်ႉ ပေႃးဢဝ်ၺၢၼ်ႇၶဝ်ႈဝႃႈၼႆ ဢေႃႈ ၼႆႉ ၸႂ်တႃပေႃႇၼႆႉ ပဵၼ်ဝေႇတၼႃႇ ၼေႃႈ။ ဝေႇတၼႃႇ ပေႃးၼႆ ဝေႇတၼႃႇပေႃႇတီႈတႃ ပေႃႇႁႃႉ။ ပေႃးဢဝ်ဢၼ်လိပ်းမၼ်း ပေႃးၼႆၵေႃႈ မိူၼ်ၼင်ႇႁဝ်းၵႂႃႇမႃးမႃး ၵႂႃႇမိူဝ်းႁၼ်မႅၼ်ႈ ၵႂႃႇမိူဝ်းၼင်ႈၼႂ်းၵၢတ်ႇၼႂ်းသႃး ၼႂ်းသႅင်ႇပိူၼ်ႈ ၵႂႃႇမိူဝ်းႁၼ်ၶူဝ်းဢၼ်ႁၢင်ႈလီ ပေႃးၼႆ တၢင်းတႃလႄႈ တၢင်းၶူဝ်းဢၼ်ႁၢင်ႈလီၼၼ်ႉ ဢမ်ႇထူပ်းၵၼ်ႁႃႉ။ တၢင်းတႃ ၸၵ်ႉၶုပတႃႇတ ရုပ်ႈ ၼေႃႈ၊ တႃသႂ်ဢွၼ်ႇႁဝ်းႁေ တၢင်းယူႇပႃႇယုင်ႇ ႁၢင်ႈၽၢင်ၶူဝ်းဢွၼ်ႇႁေ ထူပ်းတိုဝ်ႉၺႃးၵၼ်။ ပေႃးထူပ်းတိုဝ်ႉၺႃးၵၼ်ၼႃႇ ပေႃးၼႆ မိူဝ်ႈၶႃထူပ်းတိုဝ်ႉၺႃးၵၼ် ပဵၼ်ဢီႈသင်၊ ၽတ်ႉသ ၼေႃႈ။ ၵမ်းၼႆႉၼႆႉ ႁၢင်ႈလီႁၢင်ႈၸႃႉ ဢမ်ႇပေႃႇႁႃႉ၊ ပေႃႇယဝ်ႉ။ ပေႃးပေႃႇယဝ်ႉ ပေႃးၼႆ ဢၼ်ၼႆႉႁၢင်ႈလီယဝ်ႉ ပေႃးၼႆ ဢမ်ႇၶႂ်ႈလႆႈႁႃႉ၊ ၶႂ်ႈလႆႈပဵၼ်ဢီႈသင်၊ တၼ်ႇႁႃႇ ၼႆႉ။ ၵႃႈဢမ်ႇလႆႈဢမ်ႇၸူးၼႆ ၶၼ်မၼ်းၵႃႈၵေႃႈ သဵတ်ႈၵႃႈဢမ်ႇလႆႈၼႆ ဢုပႃႇတၢၼ်ႇၼေႃႈ။ ပေႃးသမ်ႉပႆႇလႆႈ ပေႃးၼႆ ပႆႇငိုၼ်းပႆႇၸေးလႄႈသင် ဢမ်ႇမီးငိုၼ်းသိုဝ်ႉလႄႈသင် ၶတ်းၸႂ်ႁႂ်ႈပေႃးလႆႈ ပေႃးၼႆ ဢုပႃႇတၢၼ်ႇၼၼ်ႉ ၸွႆႈဝႆႉႁႃႉ၊ ၸွႆႈဝႆႉ ၸွႆႈ ဢုပႃႇတၢၼ်ႇ။ ၵွပ်ႈပိူဝ်ႈဢီႈသင်ၼႆ ၸင်ႇပဵၼ်မႃး ဢုပႃႇတၢၼ်ႇၼႆႉ ၵွပ်ႈပိူဝ်ႈၺၢၼ်ႇဢမ်ႇၶဝ်ႈ။ ၵွပ်ႈပိူဝ်ႈဢီႈသင်ဢမ်ႇၶဝ်ႈ။ တႄႇမိူဝ်ႈတၢင်းတႃလႄႈ တၢင်းယူႇပႃႇယုင်ႇ ႁၢင်ႈၽၢင်ၶူဝ်းႁၢင်ႈလီဢွၼ်ႇၼၼ်ႉ ထူပ်းတိုဝ်ႉၺႃးၵၼ် ပဵၼ်ၽတ်ႉသ ႁၢင်ႈလီႁၢင်ႈၸႃႉ ဝေႇတၼႃႇဢမ်ႇပေႃႇႁႃႉ။ ဝေႇတၼႃႇပေႃႇယဝ်ႉ ပေႃးၼႆ ပေႃးဢဝ်ၺၢၼ်ႇသိုဝ်ႉဝႃႈ ပေႃးၼႆ ဢေႃႈ ၸႂ်ဢၼ်ႁူႉၸၵ်းႁၢင်ႈလီႁၢင်ႈၸႃႉ ၸင်ႇမီး ပဵၼ်သေ လူႉသေ။ ၸႂ်ဢၼ်ၶႂ်ႈလႆႈၼၼ်ႉ ပဵၼ်သေ လူႉသေ ပဵၼ်ႁႃႉ။ ၺၢၼ်ႇႁဝ်းဢမ်ႇၶဝ်ႈ ၺၢၼ်ႇႁဝ်းဢမ်ႇၶဝ်ႈ ပေႃးၼႆ ပတိၸ်ႉၸသမုပ်ႉပၢတ်ႈ ဢမ်ႇလႄႇႁႃႉ။ ၸင်ႇဝႃႈ ၵူၼ်းႁဵတ်းၵၢၼ်တြႃး တေလႆႈဢဝ်ဢီႈသင်လႃႇ ပေႃးၼႆ တေလႆႈဢဝ်ၺၢၼ်ႇၶဝ်ႈ။ တေလႆႈဢဝ်ဢီႈသင်ၶဝ်ႈ။ တေလႆႈဢဝ်ၺၢၼ်ႇၶဝ်ႈ။ ဢေႃႈ ပေႃးမႃးတူၺ်း သင်ၼႆဢေႈ တၢင်းတႃၵဝ်ႁေ တၢင်းႁၢင်ႈၽၢင်ၵဝ်ၼႆႉ ထူပ်းၺႃးၵၼ်ယဝ်ႉ ၸႂ်ၶႂ်ႈလႆႈဢွၼ်ပေႃႇ ႁႃတူၺ်း ၸႂ်ၶႂ်ႈလႆႈၸင်ႇမီး။ ႁၼ်ယဝ်ႉဝႃႈၼႆ ၶႂ်ႈလႆႈယဝ်ႉ လူႉဢႃႈ ပဵၼ်ႁေလူႉဢႃႈၼေႃႈ။ မၼ်းပဵၼ်လူႉဢႃႈ ပဵၼ်လူႉ ဢဝ်ၺၢၼ်ႇၼႆႉၸုပဵၼ်လူႉ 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 ပဵၼ်ၼႆ မၼ်းပဵၼ်ဝိပသ်သၼႃႇ။ ပဵၼ်ဝိပသ်သၼႃႇ ပေႃးၼႆ ၵႃႈတီႈၼႆႈၼႆႉ တၼ်ႇႁႃႇတေၶဝ်ႈမႃး တၼ်ႇႁႃႇတေတၢႆဢႃႈၼေႃႈ။ ပေႃးႁဝ်းၸုပႅတ်ႈမၼ်း ပေႃးၼႆ ဢေႃႈ ၼႆႉ တၢင်းတႃလႄႈ တၢင်းယူႇပႃႇယုင်ႇ ထူပ်းတိူဝ်ႉၺႃးၵၼ် ပဵၼ်ၸႂ်ၶႂ်ႈလႆႈ ပဵၼ်ဝေႇတၼႃႇ။ ပေႃးၵဝ်သမ်ႉၶႂ်ႈလႆႈယူႇ ပေႃးၼႆ ပဵၼ်တၼ်ႇႁႃႇ။ ပေႃးၵဝ်ဢမ်ႇလူင်ဢမ်ႇလိုမ်း ပေႃးၼႆ ပဵၼ်ဢုပႃႇတၢၼ်ႇ။ ဝူၼ်ႉၸွမ်းပတိၸ်ႉၸသမုပ်ႉပၢတ်ႈႁဝ်း ပတိၸ်ႉၸသမုပ်ႉပၢတ်ႈပိူၼ်ႈၸႂ်ႈၼေႃႈ။ ဢဝ်ၺၢၼ်ႇၵၼ်ၼႆၶဝ် ပေႃးၼႆ ပဵၼ်ဝိပသ်သၼႃႇ။ ၸင်ႇဝႃႈ ႁဵတ်းၵၢၼ်သင်ၵေႃႈယႃႇ သဵင်ႈယႃႇမိူဝ်ႈတႃပေႃႇ တၢင်းယူႇပႃႇယုင်ႇ တၢင်းတႃထူပ်းတိူဝ်ႉၺႃးၵၼ် ပေႃးၼႆ ပေႃးၺၢၼ်ႇၶဝ်ႈ ပေႃးၼႆ ပဵၼ်ဝိပသ်သၼႃႇ။ ဢမ်ႇၸႂ်ႈလႄႈဝႃႈ လူဝ်ႇမႃးၼင်ႈ ယၢင်ႇပေႃးၺၢၼ်ႇ ငၢၼ်းယိုၵ်ႉယိုၵ်ႉႁေလႄႈ ၸင်ႇပဵၼ်ဝိပသ်သၼႃႇ ဢမ်ႇၸႂ်ႈဝႃႈ။ ပေႃးၺၢၼ်ႇၶဝ်ႈၵၼ်ၼႆၵေႃႈ ပဵၼ်ႁႃႉ ပဵၼ်ႁႃႉ ဝိပသ်သၼႃႇၼေႃႈ။ ဝိပသ်သၼႃႇ ဢၼ်ဝႃႈ ၶဝ်ႈလႆႈၵူႈတီႈႁိုဝ် ၶဝ်ႈလႆႈၵူႈတီႈ မိူဝ်ႈၵိၼ် မိူဝ်ႈၼွၼ်း မိူဝ်ႈၵႂႃႇ မိူဝ်ႈပႆ မိူဝ်ႈသိုဝ်ႉ မိူဝ်ႈၶၢႆ မိူဝ်ႈႁဵတ်း မိူဝ်ႈသၢင်ႈ မိူဝ်ႈၽုၵ်ႇ မိူဝ်ႈသွမ်ႈ ပေႃးၺၢၼ်ႇႁဝ်းၶဝ်ႈၸွမ်းယူႇတိၵ်းတိၵ်း ပေႃးၼႆ ပဵၼ်ဝိပသ်သၼႃႇ။ ပေႃးယူႇလၢႆလၢႆ ၸၢင်ႈလီပဵၼ်။ ၼင်ႈယူႇတေႃႇ 1 ၼႃႇရီႇ သမ်ႉပေႃးသုတ်းၼႆၵေႃႈ ပေႃးၺၢၼ်ႇဢၼ်ၼႆႉ ဢမ်ႇၶဝ်ႈ ပေႃးၼႆ ဢမ်ႇလႆႈတၢင်းၵူၼ်ႈၵူၺ်းႁိုဝ်။ ၸင်ႇၺၢၼ်ႇတေၶဝ်ႈႁိုဝ် ၸင်ႇပဵၼ်ဝိပသ်သၼႃႇ ဢမ်ႇပဵၼ်။ ၼႆႉ လၢႆးတႅပ်းပတိၸ်ႉၸသမုပ်ႉပၢတ်ႈၼႆႉၼႄ ၼႂ်းပတိၸ်ႉၸသမုပ်ႉပၢတ်ႈၼႄဝႆႉၼေႃႈ။ ဝေႇတၼႃႇပၸ်ႉၸယႃႇ တၼ်ႇႁႃႇ ၵႃႈတီႈၼၼ်ႈၼၼ်ႉ ၼႄဝႆႉ တၢင်းဢွၵ်ႇပတိၸ်ႉၸသမုပ်ႉပၢတ်ႈၼႆႉ ၼႄ ပတိၸ်ႉၸသမုပ်ႉပၢတ်ႈ ထွႅတ်ႈလၢၼ်း ဝႃႈ တၢင်းဢွၵ်ႇပတိၸ်ႉၸသမုပ်ႉပၢတ်ႈ ၵွပ်ႈပိူဝ်ႈဢီႈသင် မိူဝ်ႈဢၼ်တႃလႄႈ တၢင်းႁၢင်ႈပၢင် ထူပ်းတိူဝ်ႉၺႃးၵၼ် ဝေႇတၼႃႇတေပေႃႇယဝ်ႉ သေၶႃႈယဝ်ႉ။ သုၶ တုၵ်ႉၶ ဢုပဵၵ်ႉၶႃႇ ဝေႇတၼႃႇ သၢမ်ပႃးတေပေႃႇၼေႃႈ။ ဢဝ်ၺၢၼ်ႇႁဝ်းပႂ်ႉတူၺ်း ဢဝ်ၺၢၼ်ႇႁဝ်းၸပ်းၵမ်းလဵဝ် ဢဝ်ၺၢၼ်ႇႁဝ်းလမ်းၵမ်းလဵဝ် ဝႃႈၼႆ။ ၽသ်သၼႆႉၵေႃႈ မိူဝ်ႈမၼ်းထူပ်းၺႃး ၽသ်သပဵၼ်ဢၼ်လႂ်ၼႆၵေႃႈ ၽသ်သၵေႃႈ ပဵၼ်ႁေ လူႉႁေ ၶျုၵ်ႈႁေ ၼေႃႈ။ ၸႂ်တႃၵေႃႈ ပဵၼ်ႁေ လူႉႁေ ၶျုၵ်ႈႁေ၊ ယူႇပႃႇယုင်ႇၵေႃႈ ပဵၼ်ႁေ လူႉႁေ ၶျုၵ်ႈႁေ။ ပေႃးဝႃႈၼႆ ၸႂ်ၶႂ်ႈလႆႈ ၸႂ်သႃႇယႃႇ ၸႂ်ၼႅတ်ႈသၢၵ်ႈၼိူဝ်မၼ်း တၼ်ႇႁႃႇၼၼ်ႉ ၸင်ႇတေမႃးလႆႈ။ ပေႃးမၼ်းႁႃမႃး ၸုပႅတ်ႈ၊ ပေႃးမၼ်းႁႃမႃး ၸုပႅတ်ႈ ပေႃးၼႆ တၼ်ႇႁႃႇတၢႆႁႃႉ ဢမ်ႇတၢႆႁႃႉ။ ပေႃးဝႃႈတၼ်ႇႁႃႇတၢႆယဝ်ႉ ပေႃးၼႆ ၵႃႈတီႈၼႆႈၼႆႉ ႁွင်ႉဝႃႈ တၢင်းဢွၵ်ႇပတိၸ်ႉၸသမုပ်ႉပၢတ်ႈ ႁွင်ႉဝႃႈသင်။ ပေႃးဝႃႈႁဝ်းဢဝ်ဝိပသ်သၼႃႇၺၢၼ်ႇ ၸုမႅၼ်ႈ ပေႃးၼႆၸိုင် မၼ်းဝႃႈသင် ဝေႇတၼႃႇပၸ်ႉၸယႃႇ တၼ်ႇႁႃႇ ၼေႃႈ။ တၼ်ႇႁႃႇ ပေႃးၼႆ သႃႇယႃႇမိူဝ်ႈၸိူၵ်ႈ ပဵၼ်ႁႃႉ တၼ်ႇႁႃႇ ပေႃႇတီႈတႃယဝ်ႉ တၼ်ႇႁႃႇၼႆႉၼေႃႈ။ တၼ်ႇႁႃႇတီႈတႃ ပေႃႇႁႃႉ ပေႃႇႁႃႉ။ တၼ်ႇႁႃႇပၸ်ႉၸယႃႇ ဢုပႃႇတႃႇၼႃႇ ဢုပႃႇတၢၼ်ႇၶဵၼ်းၽွတ်ႈ။ ပေႃးမႃးႁႃတီႈတႄႉတႄႉမၼ်းတႄႉ တၼ်ႇႁႃႇ ဢုပႃႇတၢၼ်ႇ ဢုပႃႇတၢၼ်ႇၼႆႉ လီၵူဝ်ႁႄတၼ်ႇႁႃႇ ၼေႃႈ။ တၼ်ႇႁႃႇၼႆႉ မၼ်းႁၼ်ယဝ်ႉၵေႃႈယဝ်ႉယဝ်ႉ၊ မၼ်းၸိူၵ်ႈယဝ်ႉၵေႃႈယဝ်ႉယဝ်ႉ၊ ဢၼ်ဢမ်ႇလူင်ဢမ်ႇလိုမ်းၼၼ်ႉ ဢုပႃႇတၢၼ်ႇ။ တီႈမိူဝ်ႈႁဝ်းႁၼ်ၵၼ်ၼၼ်ႉ ဢမ်ႇလိုမ်းသေပွၵ်ႈ ဢီႈသင်ၼႃႇ ဢုပႃႇတၢၼ်ႇ ပဵၼ်ၼႃႇ ပဵၼ်ၼႃႇ။ တီႈမိူဝ်ႈႁဝ်းႁၼ်ၵၼ်ၼႂ်းပွႆးၼၼ်ႉ ဢမ်ႇလိုမ်းၵၼ်သေပွၵ်ႈ။ ဢၼ်ဢမ်ႇလိုမ်းၼၼ်ႉ ပဵၼ်ဢီႈသင် ဢုပႃႇတၢၼ်ႇ။ ၼင်ႇႁိုဝ်ပေႃးတေလႆႈၶိုၼ်းထူပ်းၺႃးၵၼ်ၼၼ်ႉ ဢမ်ႇၶတ်းၸႂ်ႁႃႉ။ ဢီႈသင် ၵႃႇမၽဝ ၵႃႇမၽဝ ၶတ်းၸႂ်ႁႃႉ ပေႃးၶိုၼ်းထူပ်းၺႃးၵၼ်။ ၵႃႇမၽဝ ၵႃႇမၽဝ ပေႃးၼႆ မႃးဢီႈသင် ၸႃႇတိ။ ပေႃးတႄႇတင်ႈၸႃႇတိၵေႃႈ ၸရႃႇမရၼမႃး၊ ၸရႃႇမရၼ တုၵ်ႉၶတၸ်ႉၸႃႇမႃး။ ၵႃႈၼႆႉ သမုတယတၸ်ႉၸႃႇ တၼ်ႇႁႃႇၼေႃႈ၊ ဝေႇတၼႃႇပၸ်ႉၸယႃႇ တၼ်ႇႁႃႇ၊ တၼ်ႇႁႃႇပၸ်ႉၸယႃႇ ဢုပႃႇတႃႇၼႃႇ ၼႆ ၼႂ်းလွၵ်းၵႃႈတီႈၼႆႈၼႆႉ သမုတယတၸ်ႉၸႃႇ ဢမ်ႇတႄႇႁႃႉ။ ၵွပ်ႈပိူဝ်ႈ သမုတယတၸ်ႉၸႃႇ တႄႇဢၼ်ၼႆႉ ဢမ်ႇတႅပ်းလႄႈ ပေႃးၼႆ ၵႃႈတီႈၼၼ်ႈၼၼ်ႉ ဢုပႃႇတၢၼ်ႇ ၵႃႇမၽဝ ၸႃႇတိ ၸရႃႇ မရၼ ပေႃးၼႆ တုၵ်ႉၶတၸ်ႉၸႃႇ ဢမ်ႇသိုပ်ႇႁႃႉ။ တီႈလဵဝ် ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းမႃးတႅပ်းႁႃႉ ႁဝ်းမႃးသိုပ်ႇႁႃႉ။ မႃးတႅပ်း။ တီႈလဵဝ် ဢဝ်ဢီႈသင်တႅပ်း။ ဢဝ်ၺၢၼ်ႇတႅပ်း။ ၺၢၼ်ႇဢီႈသင် ပေႃးဝႃႈၼႆ ဝိပသၼႃႇၺၢၼ်ႇ မဵတ်ႉၺၢၼ်ႇ ဝိပသၼႃႇၺၢၼ်ႇ မဵတ်ႉၺၢၼ်ႇ။ မိူဝ်ႈႁူႉႁႄလီလီ ႁၼ်ႁႄလီလီ ၵူဝ်ဝႆႉၺၢၼ်ႇသုင်းၽႅတ်ႈ တႅပ်းတတ်းႁႄလႄႈ တႅပ်း။ ပိူၼ်ႈမႃးတႅပ်းပၼ်ႁဝ်း ၸင်ႇလႆႈ ဢမ်ႇလႆႈ။ ႁဵတ်းသင်ၼေႃႈ ၵဝ်ပႄႉမႃးပေႃႇတၢင်းႁၵ်ႉ ၵွပ်ႈပိူဝ်ႈဢမ်ႇတႅပ်းလႆႈၼေႃႈ။ မိူဝ်ႈလဵဝ် ၸႃႉလႆႈႁၼ်ၼႂ်းပွႆးၵူၺ်းႁိုဝ်၊ မိူဝ်းႁိူၼ်းၵေႃႈ ၸင်ႇလိုမ်းႁိုဝ်၊ ဢမ်ႇၸွမ်းမိူဝ်းဢႃႈ၊ ၸွမ်းမိူဝ်းဢႃႈ။ ဢုပတၢၼ်ႇ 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 ဢုပတၢၼ်ႇ။ ပွႆးလႂ်ဢမ်ႇႁူႉ တေလႆႈၶိုၼ်းၺႃးၵၼ်၊ ၵၢတ်ႇလႂ်ဢမ်ႇႁူႉ တေလႆႈတိုၼ်းထူပ်းၵၼ်။ ၸႃႉၵႂႃႇၸိူဝ်းၼၼ်ႉၵႂႃႇ ႁဝ်းဝႃႈၼေႃႈ။ ၸိူဝ်းၼႆႉၼႆႉ မၼ်းတႄႇၵႃႈလႂ်ၼႆ ႁဝ်းပေႃးႁူႉၸၵ်းၼေႃႈ။ ယေႃးၵီႇၶဝ် ဢၼ်ပႆႇယၢမ်ႈမေႃတႅပ်းႁႂ်ႈႁဝ်းဢႃႈ၊ ဢၼ်ပႆႇယၢမ်ႈသင်တႄႉ ဢမ်ႇၸႂ်ႈ၊ ဢၼ်ပႆႇယၢမ်ႈမေႃတႅပ်း။ ပေႃးမၼ်းပေႃႇၸိူင်ႉၼႆ ပေႃးၼႆတႅပ်းဢႃႈ၊ ပေႃးတႅပ်းဢႃႈ ပေႃးၼႆ ဢေႃႈ ၵွပ်ႈပိူဝ်ႈဢၼ်ၼႆႉလူင် ၸင်ႇပၼ်ၵဝ်တုၵ်ႉၶၼႆႉ ဢမ်ႇထၢင်ႇၸႅင်ႈဢႃႈ။ သင်ဝႃႈၵဝ်တႅပ်းလႆႈၵႃႈၼႆႉ ပေႃးၼႆၸိုင် ၸႂ်ႁၵ်ႉၼႆႉ တေပေႃႇႁႃႉ၊ ဢမ်ႇပေႃႇၼေႃႈ။ ၸႂ်ႁၵ်ႉၼႆႉ တႅပ်းပႅတ်ႈတိၵ်းတိၵ်း တႅပ်းပႅတ်ႈတိၵ်းတိၵ်း ပေႃးၼႆ ၸင်ႇတေပၼ်တုၵ်ႉၶႁႃႉလႄႈ။ ႁႃႉ ဢမ်ႇတႅပ်းလႆႈလႃႈ၊ ပေႃးဢမ်ႇတႅပ်းလႆႈ ဢဝ်ၵၢတ်ႇၼႆႉ ၺႃးၵၢတ်ႇတီႈမႃးတီႈၺႃး ပေႃးၼႆ ပႂ်ႉမွင်းတိၵ်းတိၵ်း။ ႁႃႉ ၵွပ်ႈပိူဝ်ႈဢမ်ႇတႅပ်းႁိုဝ်။ ၵၢတ်ႇတီႈမႃး ဢမ်ႇယဝ်ႉ ဢဝ်ၵၢတ်ႇလိုၼ်း ပေႃးၼႆၼႆႉ ၵႂႃႇမႃးပဵၼ်ၼႃႈပႃးတွၵ်ႇဢႃႈ ယဝ်ႉ။ လီၵူဝ် လီၵူဝ်။ ၼႆႉၵွပ်ႈပိူဝ်ႈဢီႈသင်ၼႆ ပတိၸ်ႉၸသမုပ်ႉပၢတ်ႈၼေႃႈ၊ ပတိၸ်ႉၸသမုပ်ႉပၢတ်ႈ ၵူၼ်းၼုမ်ႇဢႃႈ၊ ပတိၸ်ႉၸသမုပ်ႉပၢတ်ႈ ၵူၼ်းၼုမ်ႇဢႃႈ ၼေႃႈ။ ၵူၼ်းထဝ်ႈတႄႉ ဢမ်ႇပဵၼ်ယဝ်ႉ။ မိူဝ်ႈၼုမ်ႇတႄႉ မိူဝ်ႈၼုမ်ႇတႄႉ ႁဝ်းႁေႃးပၼ်ၵူၼ်းၼုမ်ႇၵူၺ်း၊ ၵူၼ်းထဝ်ႈဢမ်ႇႁေႃး။ ၵူၼ်းထဝ်ႈဢမ်ႇပဵၼ်၊ ပေႃးထဝ်ႈမႃးဢမ်ႇပဵၼ်။ ၸင်ႇဝႃႈ ဢေႃႈ တြႃးၼႆႉ မၼ်းတေလႆႈႁဵတ်းၼႆ တႅပ်းလူင်ၼႆ ဢမ်ႇပွင်ႇႁႃႉ။ ပေႃးၼႆ ႁူတၼႃႇ တႃတၼႃႇ ၶူႈၼင်တၼႃႇ လိၼ်ႉတၼႃႇ တူဝ်တၼႃႇ ပေႃးၼႆ တၼႃႇၼႆႉ မီးၵူႈတီႈႁႃႉ။ တၼႃႇ ဢုပ်ႇၶျုပ်ႈဝႆႉၵူႈတီႈႁႃႉ။ ႁႃႉ ႁူငိၼ်းၵေႃႈ ဢမ်ႇၶႂ်ႈလႆႈႁႃႉ၊ ဢမ်ႇမိုတ်ႈၵျိူၵ်ႈႁႃႉ၊ ဢမ်ႇသႃႇယႃႇႁႃႉ။ ၶူႈၼင်ၼူမ် ပေႃးၼႆၵေႃႈ ၼႆႉႁွမ်လီ ၼႆႉၶႅမ်ႉၼႅတ်ႈ ပေႃးၼႆၵေႃႈ ဢမ်ႇမိုတ်ႈၵျိူၵ်ႈႁႃႉ၊ ဢမ်ႇသႃႇယႃႇႁႃႉ၊ ဢမ်ႇၼႅတ်ႈသႃႇႁႃႉ။ ၸိူဝ်းၼႆႉ တၼႃႇဢုပတၢၼ်ႇၵၢမ်ႇ တၼႃႇဢုပတၢၼ်ႇၵၢမ်ႇ ဢမ်ႇပဵၼ်ႁႃႉ၊ ပဵၼ်ယူႇတိၵ်းတိၵ်းႁိုဝ်။ လိၼ်ႉၼႆႉၵေႃႈ ပေႃးလႆႈၵိၼ်ဢရသႃႇ ဢၼ်ၼႆႉဝၢၼ် ဢၼ်ၼႆႉမၢၼ် မေႃလိူၵ်ႈႁႃႉ။ ပေႃးႁၼ်ဝႃႈ ပေႃးၼႆ ၶႂ်ႈၵိၼ်ၶႂ်ႈယမ်ႉယူႇတိၵ်းတိၵ်း ပေႃးၼႆ ပဵၼ်တၼႃႇႁႃႉ။ ပေႃးတၼႃႇ ပေႃးၼႆ ဢမ်ႇလူင်ဢမ်ႇလိုမ်း ပေႃးၼႆ ဢုပတၢၼ်ႇပဵၼ်ႁႃႉ။ ၵျၢမ်ႇႁႂ်ႈပေႃးလႆႈၵိၼ် ပေႃးၼႆ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ မႃးႁႃႉ။ ပတိၸ်ႉၸသမုပ်ႉပၢတ်ႈ သိုပ်ႇၸၢပ်ႈႁႃႉ။ ႁဝ်းတႅပ်းႁႃႉ ႁဝ်းသိုပ်ႇႁႃႉ။ သိုပ်ႇယူႇတိၵ်းတိၵ်း သိုပ်ႇယူႇတိၵ်းတိၵ်း ၼေႃႈ။ သိုပ်ႇယူႇတိၵ်းတိၵ်း ပေႃးၼႆ ပေႃးသိုပ်ႇၵႂႃႇသိုပ်ႇမႃး ပေႃးၼႆ သမုတယ သမ်ႉဝႃႈဢီႈသင် တၢင်ႇယေႃးၸိၼ်ႇ ႁွင်ႉဝႃႈ ၼဵဝ်ႁႃႉ ၽွႆႇႁႃႉ။ ၼဵဝ်ႁႃႉ ၽွႆႇႁႃႉ။ ၼဵဝ်ဢၼ်ဝႃႈၼၼ်ႉ တိုတ်းဢမ်ႇၶၢတ်ႇ။ ၸၢင်ႈၶၢတ်ႇႁိုဝ်။ ၼဵဝ်ဢၼ်ဝႃႈၼၼ်ႉ တိုတ်းဢမ်ႇၶၢတ်ႇလႆႈ။ သမုတယ တၢင်ႇယေႃးၸိၼ်ႇ ပဵၼ်မႃးၼႆႉ ၸင်ႇဝႃႈ မၼ်းပေႃႇၵႃႈလႂ်ၼႆ တုၵ်ႉၶတၸ်ႉၸႃႇလူင်ၼႆႉ မၼ်းတႄႇၵႃႈလႂ်ၼႆ ပေႃႇႁႃႉ ပေႃႇႁႃႉ။ ႁဝ်းၵူၺ်းႁူႉဝႃႈ တုၵ်ႉၶတၸ်ႉၸႃႇ တုၵ်ႉၶတၸ်ႉၸႃႇ ဢၵျွင်းဝႃႈ မၼ်းပေႃႇမိူဝ်ႈလႂ် ပဵၼ်မိူဝ်ႈလႂ် ဢီႈသင်ႁဵတ်းပၼ်ႁဝ်း သမ်ႉဢမ်ႇႁူႉ ဝႃႈၼႆ တေႁိုဝ်ဢဝ်တြႃး ဢမ်ႇဢဝ်လႆႈ ၼေႃႈ။ ၸင်ႇဝႃႈၼႆႉ မိူဝ်ႈဢၼ်ႁဝ်းၼင်ႈၵၢၼ်တြႃးႁေလႄႈ ပေႃးႁဝ်းသိုဝ်ႉမၢတ်ႈမႅၼ်ႈၵႃႈတီႈၼႆႈၼႆ ဝႃႈၼႆ ၸိူဝ်းၼႆႉၼႆႉ မၼ်းတႅပ်းၵူႈၵူႈၵမ်းၵူႈၵမ်းၼေႃႈ။ မိူဝ်ႈမၼ်းတႅပ်းယူႇၼၼ်ႉ ၵိလေႇသႃႇဢမ်ႇၵၢင်ႉႁႃႉ၊ ၵိလေႇသႃႇၵေႃႈၵၢင်ႉႁိုဝ်၊ သမုတယတၸ်ႉၸႃႇဢမ်ႇတၢႆႁႃႉ၊ သမုတယတၸ်ႉၸႃႇၵေႃႈတၢႆ။ ဢၼ်ပဵၼ်ယူႇလူႉယူႇၼၼ်ႉ တုၵ်ႉၶတၸ်ႉၸႃႇ၊ ၺၢၼ်ႇဢၼ်ႁူႉၼၼ်ႉ မၵ်ႉၵတၸ်ႉၸႃႇ ၼေႃႈ။ ၺၢၼ်ႇဢၼ်ႁူႉၼၼ်ႉ မၵ်ႉၵတၸ်ႉၸႃႇ၊ ဢၼ်ဢမ်ႇမႃးၼၼ်ႉ ပဵၼ်သမုတယတၸ်ႉၸႃႇ ၼေႃႈ။ ၺၢၼ်ႇဢၼ်ႁူႉၼႆႉ မၵ်ႉၵတၸ်ႉၸႃႇ၊ ဢၼ်ပဵၼ်ယူႇလူႉယူႇ ၸႂ်ပေႃႇၸိူဝ်းၼႆႉ တုၵ်ႉၶတၸ်ႉၸႃႇလွၼ်ႉလွၼ်ႉ။ တုၵ်ႉၶတၸ်ႉၸႃႇ မၼ်းတႄႇၵႃႈၼႆႈႁႃႉ၊ တႄႇၵႃႈၼႆႈၼႆ တွင်းႁိုဝ်။ ဢေႃႈ ၼႆႉမၼ်းတေပဵၼ်တုၵ်ႉၶယဝ်ႉ ဢမၢၼ်ႇ။ တႄႉ ဢုပမႃႇမၼ်း မၼ်းမိူၼ်ၼင်ႇဢီႈသင်ၼိုင်ႈၼႆ သိူဝ်ႁၢႆႉ ငူးႁၢႆႉ တႄႉ သိူဝ်ႁၢႆႉ ငူးႁၢႆႉၼႆႉ ပေႃးႁဝ်းႁၼ်မၼ်း ႁဝ်းတေၵႂႃႇၸူးမၼ်းႁႃႉ ႁဝ်းတေပၢႆႈႁႃႉ။ သင်ဝႃႈႁဝ်းၵႂႃႇၸူးမၼ်း ပေႃးၼႆ ဢမ်ႇပဵၼ်ၽေးႁႃႉ။ သင်ႁဝ်းငိူင်ႉဝႄႈပဵၼ်မၼ်း ပေႃးၼႆ ၸင်ႇလွတ်ႈႁႃႉ လွတ်ႈႁႃႉ။ ၼႆႉၵေႃႈ မိူၼ်ၼင်ႇၼၼ်ဢေႃႈ။ ၸႂ်သေၼႆႉ ဢွၼ်ႇပေႃႇမႃး ပေႃးၼႆ ပေႃးၺၢၼ်ႇႁဝ်းဢမ်ႇၶဝ်ႈ ပေႃးၼႆ တုၵ်ႉၶတၸ်ႉၸႃႇ တေပဵၼ် ပဵၼ်ဢေႃႈ။ သင်ဝႃႈ ၺၢၼ်ႇႁဝ်းၶဝ်ႈ ပေႃးၼႆ ဢေႃႈ ၼႆႉမၼ်းတေႁဵတ်းပၼ် တုၵ်ႉၶတၸ်ႉၸႃႇ ဢမၢၼ်ႇယဝ်ႉ။ ထၢင်ႇၸႅင်ႈႁႃႉ။ ဢဝ်ၺၢၼ်ႇႁဝ်းသိုဝ်ႉ ပေႃးၼႆ တုၵ်ႉၶတၸ်ႉၸႃႇ ဢေႃႈ ၼႆႉပဵၼ်တုၵ်ႉၶတၸ်ႉၸႃႇလူင်။ တုၵ်ႉၶ ၸႂ်သေၼႆႉ ၸႂ်ပေႃႇၵေႃႈယဝ်ႉၼႆၼေႃႈ။ ၸႂ်ပေႃႇၼႆႉ မၼ်းၸဝ်ႈႁေႃးဝႆႉ ႁူ တတိပထၢၼ်ႇသီႇပႃး ၶႂ်ႈဢဝ်ပႃးလႂ် ဢဝ်မိူၼ်ၵၼ်ယဝ်ႉ။ ၼႆႉ ၸႂ်တႃပေႃႇ ၸႂ်ႁူပေႃႇ ၸႂ်ၶူႈၼင်ပေႃႇ ၸႂ်လိၼ်ႉပေႃႇ ၸႂ်တူဝ်ပေႃႇ ၸႂ်ၵျၢမ်ႇဝူၼ်ႉပေႃႇ ၼေႃႈ။ ၸိူဝ်းၼႆႉၼႆႉ ဢမ်ႇပေႃႇလႆႈႁႃႉ။ တင်းဝၼ်းတင်းၶိုၼ်း တင်းဝၼ်းတင်းၶိုၼ်း ပေႃးမိူင်းလႅင်းမႃးယဝ်ႉ တေႃႇၽႃႉၶမ်ႈၼႆႉ ဢီႈသင်ပေႃႇ။ ဢႃႇယုလူင်ႁူၵ်းပႃးၼႆႉ ၵေႃႈလွၼ်ႉလွၼ်ႉၼေႃႈ။ လိူဝ်သေႁူၵ်းပႃး မီးသင်ထႅင်ႈ။ ဢၼ်ႁဝ်းယၢပ်ႇယူႇ ၶၢၼ်ၸႂ်ယူႇ တုၵ်ႉၶယူႇ ၸွမ်းမၼ်းၼႆႉ လိူဝ်သေႁူၵ်းပႃးၼႆႉ မီးသင်ထႅင်ႈ။ ၵမ်းဝႃႈ လူဝ်ႇၵႂႃႇတူၺ်းဢၼ်ၼၼ်ႉၼေႃႈ၊ ၵမ်းဝႃႈ လူဝ်ႇၵႂႃႇထွမ်ႇဢၼ်ၼႆႉဝႃႈ၊ ၵမ်းဝႃႈ လူဝ်ႇၵႂႃႇၵိၼ်ဢၼ်ၼၼ်ႉဝႃႈ၊ ၸႂ်ႈ၊ ၵမ်းဝႃႈ လူဝ်ႇၵႂႃႇသူတ်ႇၵႂႃႇၼူမ်ဝႃႈ။ ၸိူဝ်းၼႆႉ ၸႃႉၵႂႃႇၵူႈလွင်ႈလွင်ႈ ပတိၸ်ႉၸသမုပ်ႉပၢတ်ႈ ပေႃႇၼႆႉ ပေႃႇ ယိင်ႈဝၼ်းယိင်ႈပေႃႇႁႃႉ။ ပေႃႇယူႇတင်းဝၼ်းတင်းဝၼ်း ဢၼ်ၼိုင်ႈၵေႃႈ ဢၼ်ၼိုင်ႈဢမ်ႇၸႂ်ႈ ဢၼ်ၼိုင်ႈပေႃႇယူႇတိၵ်းတိၵ်းႁိုဝ်။ ၵႃႈတီႈၼႆႈၼႆႉ ၶႂ်ႈၵႂႃႇၵႂႃႇ ၶႂ်ႈပႆပႆ ၶႂ်ႈၵႃႉၵႃႉ ၶႂ်ႈၶၢႆၶၢႆ ၶႂ်ႈၽုၵ်ႇၽုၵ်ႇ ၶႂ်ႈသွမ်ႈသွမ်ႈ ၶႂ်ႈႁဵတ်းၵၢၼ် ႁဵတ်းၵၢၼ်သင်ၵေႃႈႁဵတ်း။ ပေႃးၺၢၼ်ႇႁဝ်းၶဝ်ႈ ဢမ်ႇပဵၼ်ဝိပသ်သၼႃႇႁႃႉ။ ဝိပသ်သၼႃႇၼႆႉ ဢမ်ႇၸႂ်ႈလႆႈၼင်ႈႁေလႄႈ ဢဝ်ၸင်ႇတေလႆႈ ဢမ်ႇၸႂ်ႈ။ ၵူၺ်းၵႃႈ မိူဝ်ႈႁဝ်းၼင်ႈၼႆႉၵေႃႈ ပိူဝ်ႈဢီႈသင်၊ ပေႃးသမႃႇထိဢမ်ႇၼိမ် ပေႃးၼႆ မၼ်းဢမ်ႇဢဝ်လႆႈ။ ၸင်ႇလႆႈဢဝ်သမႃႇထိ ႁဵတ်းပဵၼ်ဢထိၵမၼ်းႁေ တူဝ်ၼိမ်ၸႂ်ၼိမ်။ ပေႃးတူဝ်ၼိမ်ၸႂ်ၼိမ် ပေႃးၼႆ ဢႃႇယုင်ႇလူင်ၸိူဝ်းၼႆႉ ၶႂ်ႈမႃး။ ပေႃးမၼ်းမႃး ပေႃးၼႆ ဢမ်ႇတီႉႁႃႉ တီႉႁႃႉ၊ ဢမ်ႇလူဝ်ႇတီႉႁႃႉ၊ တီႉႁေယဝ်ႉၼႆ တီႉဢဝ်ႁႃႉ တီႉပႅတ်ႈႁႃႉ၊ ၸုပႅတ်ႈယဝ်ႉၼေႃႈ။ ဢၼ်မိူဝ်းႁူႉၼၼ်ႉ ဢမ်ႇၸႂ်ႈၺၢၼ်ႇႁႃႉ။ ဢႃႇယုင်ႇပေႃႇမႃးယဝ်ႉၼႆ ဢေႃႈ ၼၼ်ႉ ယူႇပႃႇယုင်ႇႁၢင်ႈၽၢင် ပေႃႇမႃးယဝ်ႉ တႃႁၼ်ၼႂ်းတႃယဝ်ႉ ပေႃးၼႆ ယူႇပႃႇယုင်ႇႁၢင်ႈၽၢင် ၸုပႅတ်ႈ။ ၸႂ် ၼႆႉ မၼႃႇယတၼ ၼေႃႈ။ ၸႂ်ၼႆႉ ယေႃးၵီႇၶဝ် ၼင်ႈယူႇၼိူဝ်ၵျွင်း တေႃႈလဵဝ်ၼႆႉ ၼင်ႈယူႇၼႂ်းတမ်ႇမႃႇယုင်ႇ ၼင်ႈယူႇၼႂ်းတီႈၼွၼ်း ႁဵတ်းၵၢၼ်တႄႉႁႃႉ ပေႃးၼႆ ၸႂ်ၼႆႉ ၸင်ႇယူႇတီႈလဵဝ် ယူႇ ၵမ်းမႃး မိူဝ်းပေႃႇတီႈ သင်ဝႃႈ ၵူၼ်းၵႃႉၼႆၵေႃႈ မိူဝ်းပေႃႇတီႈ တၢင်းၵႃႉတၢင်းၶၢႆ တၢင်းႁဵတ်းတၢင်းသၢင်ႈ တီႈႁိူၼ်းတီႈယေး တီႈလုၵ်ႈတီႈမေး ဢမ်ႇၵႆႉမိူဝ်းႁႃႉ။ ႁႃႉ လုၵ်ႈၵဝ်မီးမိူင်းဢမေႇရိၵၢၼ်ႇပုၼ်ႉဢေႃႈ၊ မၼ်းၵႂႃႇသွၼ်ပိင်ႇၺႃႇ မၼ်းၵႂႃႇႁဵတ်းၵၢၼ် ပေႃးၼႆ ဢဝ်ၸႂ်ဢွၼ်ႇၼႆႉ ပွႆႇလူင်းၵႂႃႇၸူး ပေႃးၼႆၼႆႉ ဢမ်ႇပေႃႇႁႃႉ ပေႃႇႁႃႉ။ ႁၢင်ႈၽၢင်လုၵ်ႈႁႃႉၼၼ်ႉ ဢမ်ႇပေႃႇႁႃႉ။ ဢေႃႈ လုၵ်ႈၵဝ်ၼႆႉ ယူႇလီယူႇႁႃႉ၊ လႆႈၵိၼ်ယူႇႁႃႉ၊ မၼ်းပဵၼ်ၵၢၼ်ယူႇႁႃႉ ပေႃးၼႆ ၸႂ်ၼႆႉ ဢမ်ႇပေႃႇႁႃႉ။ ႁဝ်းၵေႃႈ ပေႃႇႁေဝူၼ်ႉယူႇ ၸိူင်ႉၼႆ ၸင်ႇပဵၼ်ဝိပသ်သၼႃႇ ဢမ်ႇပဵၼ်ၼေႃႈ။ ပေႃးမၼ်းပေႃႇမႃး ပေႃးၼႆ ဢေႃႈ ၼႆ ၸႂ်ၸပ်းတီႈလုၵ်ႈ ဢၼ်မီးယူႇမိူင်းဢမေႇရိၵႃႇၼၼ်ႉ ပေႃးၼႆ ၸုပႅတ်ႈ လႄႈ ၸင်ႇမီးႁိုဝ်ၵႃႈၼႆႉ ပေႃႇႁေ လူႉႁေ ပဵၼ်ႁေ လူႉႁေ ၺၢၼ်ႇၸုတိၵ်းတိၵ်း ၸုတိၵ်းတိၵ်း ၸုႁႃႉ မၼ်းပေႃးႁၢႆ။ ပေႃးၵုမ်ႇဝူၼ်ႉယူႇ ၸွမ်းမၼ်းၸွမ်းၼႆ ပတိၸ်ႉၸသမုပ်ႉပၢတ်ႈ ဢမ်ႇလႄႇႁႃႉ။ ဢမ်ႇဝူၼ်ႉ ၸုပႅတ်ႈတိၵ်းတိၵ်း ၸုပႅတ်ႈတိၵ်းတိၵ်း။ ဢုပမႃႇ မၼ်းဝူၼ်ႉၸွမ်းၵူၼ်းတၢႆပႅတ်ႈၵၼ်ႁေၵွၼ်ႇၼႆႉ တၢႆၽၢတ်ႇၵၼ်ၼႆႉ ဢမ်ႇသိလၢႆၵၼ်ၼႃႇ၊ သိလၢႆ သိလၢႆၵၼ်ၼႃႇ ပေႃးၼႆ ၸင်ႇတေၶိုၼ်းမႃး တြႃးဢမ်ႇၶဝ်ႈႁႃး ၵေႃႈယွင်ႇၸွမ်းပလၢင်ႇလၢႆလၢႆၵူၺ်း ၼေႃႈ၊ ယွင်ႇၸွမ်းၵူၼ်းတၢႆ ၸင်ႇတေၶိုၼ်းမႃးႁႃႉ။ ဢမ်ႇၵိၼ်ၶဝ်ႈၵိၼ်ၼမ်ႉ ၵမ်းၶႂ်ႈၵိၼ် ဢူႈၶဝ်တၢႆပႅတ်ႈၵႂႃႇ ၸူဝ်ႈဢူႈၶဝ်တၢႆၼႆႉ ၵေႃႈဢမ်ႇပေႃးၶႂ်ႈၵိၼ်ၶဝ်ႈ ၼွၼ်းၵေႃႈဢမ်ႇလပ်း ႁႃးၼွၼ်းဢမ်ႇလပ်း တင်းၶိုၼ်းတင်းၶိုၼ်း ၸင်ႇတေလုၵ်ႉမႃးႁိုဝ်။ ဢမ်ႇၵိၼ်ၶဝ်ႈဝၼ်းသေပွၵ်ႈ ဢမ်ႇၵိၼ်ၶဝ်ႈၵိၼ်ၼမ်ႉသေပွၵ်ႈ တေႃႇသမ်ႉပေႃးမီးလိူဝ်ၼေႃႈ ဝႃႈၼႆ ဢူႈၶဝ်ၸင်ႇတေလုၵ်ႉမႃးႁိုဝ်။ ႁႃးၵႆႉပဵၼ်ဢီႈသင် ပဵၼ်ယွင်ႇလၢႆလၢႆၵူၺ်း ပဵၼ်ယွင်ႇၵိလေႇသႃႇလၢႆလၢႆ လႆႈၶၢမ်ႇတၢမ်ႇႁႃႉ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈမီးတြႃး ၵွပ်ႈပိူဝ်ႈမီးသင် ပေႃးမီးတြႃး ဝႃႈၼႆ သင်ႇၶႃႇရသၽေႃးတြႃး တင်းမၼ်းၵေႃႈ တူဝ်တၢႆ ၵဝ်ၵေႃႈတူဝ်တၢႆၵူၺ်း မိူၼ်ၵၼ်ၼႃႇ။ မိူဝ်ႈႁဝ်းမႃး မႃးၸွမ်းၵၼ်ႁႃႉ မႃး မိူဝ်ႈမိူဝ်းၼႆႉ မိူဝ်းၸွမ်းၵၼ် ဝႃႈၼႆ သင်သမ်ႉဝႃႈ မႃးလႄႈ မႄႈသူႁႃးၵႂႃႇၸွမ်းၵၼ် ဝႃႈၼႆ တၢၼ်ႇတီႈၽွမ်ႉႁႃႉ သင်သမ်ႉၶိုၼ်းလူႉလူင်းမႃး မႃးလႄႈၼႆ ၸင်ႇတေၽွမ်ႉႁိုဝ်။ ပၢႆ ပေႃးဢမ်ႇတၼ်း သိၼ်လွၼ်ႉ ပေႃးဢမ်ႇတၼ်းဢဝ်ၼေႃႈ။ ႁဵတ်းဝႃႈႁၵ်ႉၵၼ်ၼႆႉၼေႃႈ။ ႁႃႉ ဢူႈၶဝ်ၼႆႉ ႁၵ်ႉၵၼ်ၼႆႉ တၢႆပႅတ်ႈၵဝ်ၼႆႉ ဝႃႈ ပေႃးႁၵ်ႉၵၼ်ၵေႃႈ မႃးၸွမ်းၵဝ်လႄႈ ပေႃးၼႆတႄႉ ဝႃႈလႃႈ ၸႂ်ဝၢၼ်ၸိူဝ်းၼႆႉၼႆႉ ၸွင်ႇမၼ်းလႅၼ်ၼၼ်ႉၼႆႉ ပေႃးပဵၼ်တႄႉမႃး ဝႃႈၼႆ ပၢႆႈပေႃးဢမ်ႇတၼ်းၼႆႉ ၼႆႉၸင်ႇဝႃႈ ႁၵ်ႉၵၼ်ၼႆႉ ၼႆႉၵဵင်ႈဝၢင်းၵဝ် ၸႂ်ႈ ၽူဝ်တၢႆၵိုတ်းမေးၵေႃႈပဵၼ်ၼႆ၊ မေးတၢႆၵိုတ်းၽူဝ်ၵေႃႈပဵၼ်ၼႆ၊ လုၵ်ႈတၢႆၵိုတ်းမႄႈၵေႃႈပဵၼ်ၼႆ၊ မႄႈတၢႆၵိုတ်းလုၵ်ႈၵေႃႈပဵၼ်ၼႆဢႃႈ ၼေႃႈ။ မႄႈႁဝ်းတၢႆၵႂႃႇဝႃႈၼႆ လုၵ်ႈၵေႃႈသမ်ႉဝႃႈ ဢူဝ်း မႄႈတၢႆပႅတ်ႈႁဝ်း ႁဝ်းတေယူႇႁိုဝ်သဝ်းမိူင်းၵူၼ်းၼႆ။ ပေႃးမႄႈႁဝ်းသမ်ႉၶိုၼ်းငွၵ်ႈႁူဝ်မႃးဝႃႈၼႆ မႃးလႄႈ လုၵ်ႈဝႃႈၼႆတႄႉ ဢမ်ႇၸႂ်ႈမႄႈႁဝ်းဢႃႈ။ သမ်ႉမႃးၵူဝ်ၽဵတ်ႇမၼ်း။ ၵူၼ်းႁဝ်းၼႆႉ မၼ်းပဵၼ်ၸိူင်ႉၼႆၵူၺ်း၊ မၼ်းပဵၼ်ၸိူင်ႉၼႆၵူၺ်း ဢႃႇယုင်ႇလူင်ၼႆႉ။ တႄႉ ဢီႈသင်ၼႆၼႆႉ ပေႃးမႃးႁႃတႄႉတႄႉၼႆႉ တၼ်ႇႁႃႇဢုပႃႇတၢၼ်ႇ ပဵၼ်ဢီႈသင်။ တၼ်ႇႁႃႇဢုပႃႇတၢၼ်ႇ။ ၵွပ်ႈပိူဝ်ႈတၼ်ႇႁႃႇႁဝ်း မိုတ်ႈၵဵဝ်ႇၵၼ်ဝႆႉ ဢုပႃႇတၢၼ်ႇႁဝ်း ၸပ်းၸွႆးၵၼ်ဝႆႉ ၸင်ႇတုၵ်ႉၶၵွပ်ႈဢၼ်ၼႆႉၵူၺ်း။ တုၵ်ႉၶၵွပ်ႈဢီႈသင်။ တၼ်ႇႁႃႇဢုပႃႇတၢၼ်ႇ။ ပေႃးဢမ်ႇတႅပ်းလႆႈဢၼ်ၼႆႉ ပေႃးၼႆ တၼ်ႇတရႃႇလူင်ၼႆႉ ၸၢင်ႈတေၶၢတ်ႇ ဢမ်ႇၶၢတ်ႇလႆႈ။ ၸင်ႇဝႃႈ ၵၢၼ်ဝိပသ်သၼႃႇၼႆႉ ၵၢၼ်တႅပ်းတၼ်ႇတရႃႇ တီႈလႂ်တေၵႂႃႇတႅပ်းၵႃႈလႂ် ပေႃးၼႆ ၸင်ႇၼႄဝႆႉတီႈတႅပ်းမၼ်းၼၼ်ႉၼႃႇ။ ၼႄဝႆႉတီႈတႅပ်းမၼ်း မိူဝ်ႈၼႆႉ လၢတ်ႈလႆႈဢီႈသင် လွင်ႈတႃၵူၺ်းၼႆ။ ပေႃးလႆႈလၢတ်ႈလႆႈလွင်ႈတႃ ပေႃးၼႆၵေႃႈ ႁူ ၶူႈၼင် လိၼ်ႉ တူဝ် ၸႂ် ဢမ်ႇၵႂႃႇမူတ်းႁႃႉ။ တၼ်ႇႁႃႇမီးၵူႈတီႈႁႃႉ၊ ဢုပႃႇတၢၼ်ႇမီးၵူႈတီႈႁႃႉ၊ ၵၢမ်ႇမီးၵူႈတီႈႁႃႉ၊ ပတိၸ်ႉၸသမုပ်ႉပၢတ်ႈ ပေႃႇလႆႈၵူႈတီႈႁႃႉ။ တွင်းဝႆႉၼႃၼႃ တွင်းဝႆႉၼႃၼႃ ၼႄၵႂႃႇဝၼ်းဢိတ်းၵေႃႈ ဢမ်ႇငၢႆႈ။ ၵေႃႈယၢင်ႇၼႆ ၼႄဢၵျေႇတဝိၼ်ႇ ဢၼ်ၵႂၢမ်းမၢၼ်ႈၶဝ်ဢႃႈ ၼႄပၼ်တီႈၵႂၢင်ႈမၼ်း။ ပေႃးႁူႉတီႈၵႂၢင်ႈတႃၼႆၵေႃႈ ပေႃးပဵၼ်ၵူၼ်းမီးၺၢၼ်ႇဝႃႈၼႆ ဢေႃႈ ႁူပေႃႇမႃးၵေႃႈ တေပဵၼ်ၼႆ မေႃဝူၼ်ႉၼႃႇ။ ၶူႈၼင်ပေႃႇမႃးၵေႃႈ တေပဵၼ်ၼႆ၊ လိၼ်ႉပေႃႇမႃးၵေႃႈ တေပဵၼ်ၼႆ၊ တူဝ်ပေႃႇမႃးၵေႃႈ ပဵၼ်ၼႆ၊ ၸႂ်ပေႃႇမႃးၵေႃႈ ပဵၼ်ၼႆ ပေႃးၼႆ ဢမ်ႇၽႅတ်ႈၵႂႃႇမူတ်းဢႃႈ။ ပတိၸ်ႉၸသမုပ်ႉပၢတ်ႈလူင်ၼႆႉ တႅပ်းလႆႈ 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 ၼေႃႈ။ ၸင်ႇဝႃႈ ပေႃးမၼ်းတႅပ်းယဝ်ႉ ပေႃးၼႆ တၼ်ႇတရႃႇၼႆႉ တႅပ်းဢဝ် ၶဝ်ႈတၢင်းသင်ႇသရႃႇ တႅပ်းဢဝ် ၶၢတ်ႇဢဝ် ပေႃးၼႆ ဢၼႃႇၵတ်ႈတုၵ်ႉၶတၸ်ႉၸႃႇ ၸင်ႇတေမႃး။ ၵႃႈတီႈၼႆႈၼႆႉ ၸင်ႇဝႃႈ သမုတယၼႆႉ တၸ်ႉၸႃႇလူင်ၼႆႉ တႅပ်းဝႆႉၵႃႈၼႆႈဢႃႈ ဝႃႈၼႆ တုၵ်ႉၶတၸ်ႉၸႃႇ ဢမ်ႇတၢႆႁႃႉ တၢႆႁႃႉ။ သမုတယတၸ်ႉၸႃႇၵေႃႈတၢႆ တုၵ်ႉၶတၸ်ႉၸႃႇၵေႃႈမႃးယဝ်ႉၼႆ ၸင်ႇဝႃႈ တၢင်းဢွၵ်ႇ ပတိၸ်ႉၸသမုပ်ႉပၢတ်ႈ တၢင်းလႄႇ ပတိၸ်ႉၸသမုပ်ႉပၢတ်ႈ ပွင်ႇၸႂ်ႁိုဝ်။ ပေႃးပွင်ႇၸႂ်ၵေႃႈလႆႈ ဢမ်ႇပွင်ႇၸႂ်ၵေႃႈ မိူဝ်ႈပုၵ်ႈၵႆႉထွမ်ႇထႅင်ႈၼႃႇ။